ၶွင်သိုၵ်းမၢၼ်ႈ ဢၼ်ႁဵတ်းယူႇၼၼ်ႉ ဢမ်ႇဢွၵ်ႇလီလီ ဢမ်ႇပွင်ႇၸႂ်လီလီ ဢၼ်တီႈသိုၵ်းမၢၼ်ႈဝၢင်းၽႅၼ်။ ဢၼ်သိုၵ်းမၢၼ်ႈၵူဝ်တီႈသုတ်းၼႆႉ မၼ်းၵူဝ်ဝဵင်းလိူဝ်ႇၵွႆၶႃႈ။ ဝဵင်းလိူဝ်ႇၼႆႉ ပဵၼ်သဵၼ်ႈလိူတ်ႈယႂ်ႇၶွင်သိုၵ်းမၢၼ်ႈ၊ မၼ်းပဵၼ်သဵၼ်ႈတၢင်းၵၢၼ်ၵႃႉၶၢႆၼေႃႈ။ ပေႃးဝႃႈဝဵင်းလိူဝ်ႇၼႆႉၵွႆၼႆ PDF ဝႃႈသင်ဝႃႈၸိူင်ႉၼႆ မၼ်းမီးဝႆႉမူတ်းဢႃႈ။ ယၢင်ႇၵုင်ႇၼႆႉ ၶဝ်ၶဝ်ႈပႆၵူႈၽၢႆႇဢႃႈၼေႃႈ။ ယၢင်ႇၵုင်ႇၼႆႉ ၶဝ်တေၶဝ်ႈပႆၵူႈၽၢႆႇဢႃႈ သိုၵ်း PDF ၶဝ်ၼႆႉ။ ယွၼ်ႉၼၼ်လႄႈ ပေႃးဝႃႈၶဝ်သိမ်းလႆႈဝဵင်းလိူဝ်ႇၼႆ PDF ၶဝ်ၶဝ်ႈမႃးသိမ်းဝဵင်းတႃႈၵုင်ႈၼႆ လိူဝ်ၼေႇပျီႇတေႃႇၼေႃႈ။ ပေႃးသိမ်းလႆႈသၢမ်မိူင်းၼႆၼႆႉ ပွင်ႇဝႃႈဢွင်ႇပေႉဢႃႈၼႃႇ။ ႁဝ်းၶႃႈတေတူၺ်း ႁဝ်းလႃႈလီႈဝႃႈ ဢမ်ႇၸႂ်ႈၼႃႇ၊ ႁဝ်းတေတူၺ်းၵၢၼ်မိူင်းၵၢၼ်တိုၵ်း ပၢင်သိုၵ်းတီႈၶဝ်မၢင်ႉၵၼ်မႃးၼႆႉ ၶဝ်တေလိူၵ်ႈလႆႈမိူင်းထီႉသွင်ထီႉသၢမ်၊ ပေႃးလိူၵ်ႈဢၼ်လႂ်ၼႆ ပေႉဢဝ်ၶႃႈၼေႃႈ။ ပေႃးလိူၵ်ႈလႆႈသၢမ်မိူင်းၼႆ ပေႉဢဝ်။ ယွၼ်ႉဝႃႈ မိူင်းၼိုင်ႈလုၵ်ႈၼၼ်ႉ ပေႃးဝႃႈၵၢၼ်ပၢႆးမၢၵ်ႈမီးတူၵ်းလူင်းၵႂႃႇၼႆ ၸဝ်ႈဢႃႇၼႃႇမၼ်းယူႇဢမ်ႇလႆႈဢႃႈၼေႃႈ၊ မၼ်းယူႇဢမ်ႇလႆႈ။ ၵမ်းၼႆႉ ၶိူင်ႈမိၼ်မၼ်းမီးၼၼ်ႉ တေႃႇႁႂ်ႈမၼ်းမီးၼမ်လၢၼ်ႇႁိုဝ်ၵေႃႈယဝ်ႉဢႃႈ၊ ပေႃးဝႃႈမၼ်းၵႂၢင်ႈၶိူင်ႈမိၼ်မၼ်းလူင်းလႆႈၵေႃႈယဝ်ႉဢႃႈၼေႃႈ။ ၼႆႉၶႃႈတေယုၵ်ႉၼႄတႅၵ်ႈမိူင်းသီးရီးယႃး။ သီးရီးယႃးၼႆႉ ၶဝ်မၢင်ႉၼႆႉ ဢႃႇမႅတ်ႉ ဢႃႇသလႃႉ မၢင်ႉမႃး မၢင်ႉမႃးၼႆႉ ၸွမ်းပိုၼ်ႉ ၸွမ်း ၼႆႉၵေႃႈ ပွၵ်ႈဝႆႉ တူဝ်ၼႆႉၵေႃႈ မၼ်းမႃးတႃႇသေႇ တႃႇသေႇၶႃႈၼႆႉ ၼႆႉ ဢၼ်ဝႃႈ ၶီႈမူဝ်ႉၶီႈမႃႉၼႆႉၶႃႈၼႃႇ ၼႆႉမၼ်းမႃးတႃႇသေႇၶႃႈၼႃႇ ပွၵ်ႈၵၼ်မႃးလၢႆပွၵ်ႈၼႃႇ ၼႆႉတိုၵ်ႉပွၵ်ႈၶဝ်ႈမႃးၼႃႇ ပွၵ်ႈဝႆႉၶႃႈၼႃႇ ယႃႇယုင်ႈၼႃႇ ၵူၼ်းၼႆႉၼႃႇ။ ၵမ်းၼႆႉ ပေႃးဝႃႈ ဢႃႇမႅတ်ႉ ဢႃႇသလႃႉၼႆႉ ၸူႉၵူၼ်းၵူႈၸိူဝ်ႉၶိူဝ်းၶႃႈၼေႃႈ ၼၼ်ႉၸိုဝ်ႈဝႃႈ ၸုမ်းလႂ်ၸုမ်းၼိုင်ႈၵူၺ်း ႁၢႆၵူႈၶိူဝ်းၶိူဝ်း ၸိုဝ်ႈဝႃႈႁၢႆမၼ်းၼႃႇ ပေႃးဝႃႈ ၸူႉၵူၼ်းၵၼ်ၼႆၵေႃႈ ၵူႈၸုမ်းၸုမ်း ၶိူဝ်းၼႆႉယိုတ်းဝဵင်းၼႆႉ ၶိူဝ်းၼႆႉယိုတ်းဝဵင်းၼႆႉ ၼႆႉ မႅင်ႇၼႃႈတီႈၵၼ်ၼႆႉတႄႉ ၵူၺ်းၵႃႈ တေဢမ်ႇလႆႈပဵၼ်ႁင်းၵဝ်ႇႁင်းမႂ်း။ ပေႃးဝႃႈႁဝ်းပေႉမူတ်းယဝ်ႉ ႁဝ်းသိမ်းလႆႈမိူင်းလူင် မၢႆၼိုင်ႈ မၢႆသွင် မၢႆသၢမ်မႃးၵွၼ်ႇ မိူဝ်ႈၼၼ်ႉ ပွင်ႇဝႃႈႁဝ်းပေႉၼႆ။ ပေႃးၼၼ်ၼႃႇ ဢႃႇမႅတ်ႉ ဢႃႇသလႃႉၼႆႉ ဢေႃႈ မၼ်းၸႂ်ႈ ဢႃႇမႅတ်ႉ ဢႃႇသလႃႉၼႆႉ သိမ်းမိူင်းလူင်ၶႃႈၼေႃႈ သိမ်းမိူင်းလူင်တႃႇမတ်ႉသၵတ်ႉ မိူင်းထီႉသွင်ၼၼ်ႉ ပေႃးလႆႈမိူင်းထီႉသွင်ပုပ်ႉၼႆ မိူင်းလူင်ၼၼ်ႉ ဢမ်ႇယၢပ်ႇဢႃႈၼႃႇ မိူင်းမၢႆၼိုင်ႈၼၼ်ႉ ဢမ်ႇယၢပ်ႇဢႃႈ ယွၼ်ႉဝႃႈၼႆ မၼ်းႁူႉဝႃႈ ၵူႈၽၢႆႇၽၢႆႇၼႆႉ လွမ်ႉႁွပ်ႈမူတ်းဢႃႈ ဢမ်ႇသင်ႇၵၢၼ်လႆႈဢႃႈ။ ဢႃႇမႅတ်ႉ ပႃႇသျႃႇ ဢႃႇသၢတ်ႉၼၼ်ႉၵေႃႈ လႆႈပၢႆႈၵမ်းလဵဝ်ၶႃႈၼေႃႈ။ ပေႃးဢမ်ႇပၢႆႈမၼ်းတႄႉ ၶဝ်ၼႆႉ မၼ်းပဵၼ်တၢမ်ႇတၢႆၶႃႈလူး။ တၢမ်ႇတၢႆၼႆႉ မၼ်းတေတၢမ်ႇတၢႆတင်းၶိူဝ်း တင်းၸိူဝ်ႉတင်းၶိူဝ်းၶဝ်ၵမ်းလဵဝ်ၶႃႈ။ ႁဵတ်းၼၼ်သေလႄႈ မၼ်းၵေႃႈ ၶၢမ်ႇဢဝ်ငိုၼ်းဢဝ်တွင်းမၼ်းသေ ၶီႇၶိူင်ႈမိၼ်သုၼ်ႇတူဝ်မၼ်းၼႆႉ ပၢႆႈၵႂႃႇတီႈမိူင်းရတ်ႉသျႃးၼေႃႈ။ ဢၼ်ၼႆႉ ၵမ်းလိုၼ်းသုတ်းမၼ်းၼႆႉ ဢႃႇမႅတ်ႉ ဢႃႇသလႃႉၼႆႉ ပဵၼ်ၽၢႆႇပေႉၵႂႃႇ။ ၵေႃႈ ဢႃႇမႅတ်ႉ ဢႃႇသလႃႉၵေႃႈ လႆႈပဵၼ်ပရထႃးၼႃးထိပေႃးတီးၶွင်သီးရီးယႃး ၼႂ်းၶၢဝ်းယၢမ်းမိူဝ်ႈလဵဝ်ၵၼ်ၼေႃႈ။ ဢၼ်ၼႆႉ ၶႃႈယူႇၼႂ်းတႅင်ႇ မိူင်းႁူမ်ႈတုမ်တူႉၼႆႉ မိူင်းယၢင်းလႅင်ၼႆႉ မၼ်းသိမ်းလႆႈၼမ်လၢႆဢႃႈ။ မိူင်းယၢင်းၽိူၵ်ႇၵေႃႈ မျႃႉဝတီႇၼႆႉ သိမ်းလႆႈၵေႃႈ မျႃႉဝတီႇယဝ်ႉၵေႃႈ ၵေႃႉလဵၵ်ႉ သိမ်းလႆႈဢႃႈၼေႃႈ။ ယၢင်းၶဝ်သိမ်းလႆႈၵမ်းၼိုင်ႈဢႃႈ။ ၵမ်းၼႆႉ ႁဵတ်းသင်လႄႈ မၼ်းၶိုၼ်းမႃးလႆႈၶိုၼ်းလႃႇၼႆ ယွၼ်ႉပိူဝ်ႈမၼ်းတလေးၼႆႉ ဢမ်ႇတႅၵ်ႇၶႃႈၼေႃႈ။ ပေႃးမၼ်းတလေးဢမ်ႇတႅၵ်ႇၼႆ တႃႇသိုၵ်းမၢၼ်ႈတေဝၢင်းၽႅၼ်ၵၢၼ်သိုၵ်းၼႆႉ တိုၵ်ႉငၢႆႈဢႃႈ။ တႃႇပၢႆးမၢၵ်ႈမီး တေမႃးလေႃႇလဵင်ႉ တိုၵ်ႉလႆႈဢႃႈၼေႃႈ။ ၵမ်းၼႆႉ ပေႃးမၼ်းတလေးတႅၵ်ႇၼႆ ယၢင်ႇၵုင်ႇၼၼ်ႉ သိုၵ်းမၢၼ်ႈၼႆႉ မၼ်းတေဢမ်ႇပေႃးမီးၼမ်ၵႃႈယၢင်ႇၵုင်ႇၼႆႉ မၼ်းပဵၼ်မိူင်းပၢႆးမၢၵ်ႈမီးၵူၺ်း မၼ်းဢမ်ႇၸႂ်ႈမိူင်းၵၢၼ်သိုၵ်း။ ၵမ်းၼႆႉ ပေႃးဝႃႈပဵၼ်ဝဵင်းလိူဝ်ႇၼႆသမ်ႉ မၼ်းပဵၼ်မိူင်းၵၢၼ်သိုၵ်း ယွၼ်ႉပိူဝ်ႈမၼ်းဝဵင်းလိူဝ်ႇ မၼ်းတလေးၼႆႉ မၼ်းမီးႁူၺ်ႈမီးလွႆၵေႃႈၼမ်ၶႃႈၼေႃႈ။ ၵမ်းၼႆႉ မၼ်းၸမ်မိူင်းၸၢဝ်းၶိူဝ်းၵူႈၽၢႆႇ။ ပေႃးဝႃႈဢမ်ႇဢဝ်လႆႈဝဵင်းလိူဝ်ႇၼႆ ပေႃးဝႃႈသိုၵ်းမၢၼ်ႈၵုမ်းၵမ်လႆႈဝဵင်းလိူဝ်ႇၼႆၼႆ မၢၼ်ႈၼႆႉသုမ်းဢဝ်မိူဝ်ႈၼၼ်ႉၶႃႈၼေႃႈ။ ယၶႅင်ႇၵေႃႈ တၢမ်မႃးၼမ်ၼႃႇယဝ်ႉ။ ၵူၺ်းၵႃႈ မၢၼ်ႈၼႆႉ ယွမ်းပွႆႇၽႃႈပႅတ်ႈၵူႈတီႈၵူႈတီႈ ၼႂ်းမိူင်းတႆးပွတ်းႁွင်ႇၼႆႉၵေႃႈ ဢဝ်ႁႅင်းသိုၵ်းၼႆႉ မႃးၵမ်ႉယၼ်ဝႆႉတၢင်းဝဵင်းလိူဝ်ႇၶႃႈ။ ၵူၺ်းၵႃႈ ၸၢဝ်းၶိူဝ်းၶဝ်မႃးၵွႆတီႈၼႆႈၼေႃႈ၊ ၸၢဝ်းၶိူဝ်းၶဝ်ၼႆႉ မႃးၵွႆၵွၼ်ႇတီႈၶဝ်ႈထိုင်ဝဵင်းလိူဝ်ႇၼႆႉ ၶႄႇၼႆႉ ဝိပ်ႇႁႅင်းၼႃႇလႃႈၼေႃႈ။ ၵူဝ်းၵၢင်ႉၵေႃႈ ၵိုတ်းလႆႈဝဵင်းလႃႈသဵဝ်ႈ ထွႆပၼ်ၼႃႇ။ ၵမ်းၼႆႉ ၶႄႇၼႆႉၵေႃႈ ၵိုတ်းလႆႈ ၶႄႇၼႆႉ ပႆႇယွမ်းၵိုတ်း ၶႄႇႁွင်ႉဢႃႈလႆႈ ပေႃးၵေႃႈဢမ်ႇၵိုတ်းၼေႃႈ။ ၵမ်းၼႆႉ မၢၼ်ႈၵေႃႈ ထုပ်ႉတိၵ်းတိၵ်းၼေႃႈ၊ PDF ၵေႃႈ ဢမ်ႇၸၢင်ႈမႃးၸွႆႈတႄႉတႄႉၼေႃႈ။ ဢၼ်ပဵၼ်ၸုမ်းတႆးႁဝ်းတႄႉ ဢမ်ႇၸၢင်ႈၸွႆႈၸုမ်းလႂ်ၼေႃႈ၊ ဢမ်ႇၸၢင်ႈၸွႆႈၽၢႆႇလႂ်တႄႉတႄႉ။ ယွၼ်ႉပိူဝ်ႈႁႃႉၼႆ ပိူဝ်ႈၵႂႃႇၸွႆႈၵူဝ်းၵၢင်ႉ ၵူဝ်းၵၢင်ႉၵေႃႈ သမ်ႉတေဢဝ်ၽႅၼ်ႇလိၼ်မိူင်းႁဝ်းဢိူဝ်ႈၵေႃႈ ၵမ်းၼႆႉ ပိူဝ်ႈၵႂႃႇၸွႆႈ TNLA TNLA ၵေႃႈ ဢၢၼ်းဢဝ်ၽႅၼ်ႇလိၼ်ၼႆႉ ၵႂႃႇပူၵ်းတၢင်းႁင်းၵူၺ်းမၼ်းၼၼ်ႉၵေႃႈ ဢမ်ႇၸၢင်ႈၸွႆႈၽႂ်ၵေႃႈ ပႂ်ႉတူၺ်း ပွႆႇၶဝ်မၢင်ႉၵၼ်ၼႃႇ။ မိူဝ်ႈၼၼ်ႉၼႆႉ တႆးၼႆႉ ဢမ်ႇၶဝ်ႈပႃးသေၽၢႆႇၼေႃႈ၊ ၽၢႆႇၸၢဝ်းၶိူဝ်းၵေႃႈ တႆးဢမ်ႇၶဝ်ႈ၊ ၽၢႆႇသိုၵ်းမၢၼ်ႈၵေႃႈ တႆးဢမ်ႇၶဝ်ႈ၊ တႆးၼင်ႇၵၼ်ၵေႃႈ တိုၼ်းဢမ်ႇၶဝ်ႈၵၼ်ၼေႃႈ။ ယွၼ်ႉမိူဝ်ႈၼၼ်ႉၼႃႇ ဝႃႈၵၢၼ်သိုၵ်းႁဝ်းၼၼ်ႉ မၼ်းဢွင်ႇၼႆ ယွၼ်ႉမိူဝ်ႈၼၼ်ႉ ႁဝ်းဢမ်ႇသိမ်းလႆႈဝဵင်းလူင်သေဝဵင်းၼေႃႈ၊ ဢမ်ႇသိမ်းလႆႈဝဵင်းလူင်သေဝဵင်း။ ႁႃႉ ၵမ်းၼႆႉ ၶႃႈတေယုၵ်ႉၼိူဝ်တႅၵ်ႈ မိူဝ်ႈပၢၼ်ဢင်းၵိတ်ႉမႃးသိမ်းမိူင်းမၢၼ်ႈၼႆႉ မၼ်းသိမ်းဢွၼ်တၢင်းသုတ်းၼႆႉ သိမ်းၸဝ်ႈႁေႃၶမ်း တီႈမၼ်းတလေးၶႃႈၼေႃႈ၊ သိမ်းၸဝ်ႈႁေႃၶမ်းမၢၼ်ႈ မိူင်းမၼ်းတလေးၼႆႉ။ ပေႃးသိမ်းၸဝ်ႈႁေႃၶမ်းမၼ်းတလေးၼႆႉ ယၢင်ႇၵုင်ႇၸိူဝ်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇတွၼ်ႈတႃႇဢင်းၵိတ်ႉဢႃႈ၊ ဢွၼ်ၵၼ်ယွမ်းသုမ်း ဢဝ်ၸဝ်ႈႁေႃၶမ်းမၢၼ်ႈၶဝ် တီႈမၼ်းတလေးၼၼ်ႉ ၵႂႃႇဝႆႉတီႈမိူင်းၵလႃးၼေႃႈ။ ၵေႃႈယဝ်ႉၵေႃႈ ၵႂႃႇသိမ်းၸဝ်ႈႁေႃၶမ်းမိူင်းၵလႃးၵေႃႈ မိူင်းမၢၼ်ႈသူၼႆႉ ယူႇၽၢႆႇတႂ်ႈၵမ်မိုဝ်းႁဝ်းယဝ်ႉၼႆ ၵူႈၽၢႆႇၽၢႆႇၵၼ် ယွၼ်းသုမ်းဢင်းၵိတ်ႉမႃးဢုပ်ႉပိူင်ႇလႆႈၼႃႇ။ သိမ်းမိူင်းလူင်ၶႃႈ။ ဢၼ်ၸၢဝ်းၶိူဝ်းၶဝ်တိုၵ်းမႃးၼႆႉ မၼ်းတိုၵ်းတႃႇၵဝ်တႃႇမႂ်း တႃႇၸုမ်းၵဝ်ၸုမ်းမႂ်း တႃႇၶိူဝ်းၵဝ်ၶိူဝ်းမႂ်း တႃႇဝဵင်းၵဝ်ဝဵင်းမႂ်း တႃႇမိူင်းၵဝ်မိူင်းမႂ်းၼႆႉ ဢၼ်ၼႆႉတႄႉ မၼ်းပေႉလႆႈၼႃႇ ပေႉလႆႈ။ ယွၼ်ႉဝႃႈ ၵၢၼ်တႃႇတေပေႉၸဝ်ႈဢႃႇၼႃႇၼႆႉ မၼ်းလူဝ်ႇသိမ်းမိူင်းလူင်မၼ်းၶႃႈ။ တူၺ်းၶႃႈ မိူင်းလႂ်ၵေႃႈယဝ်ႉ ပေႃးဝႃႈမိူင်းလူင်မၼ်းၵွႆၼႆႉ မၼ်းတိုၼ်းပေႉၶိုၼ်းတီႈလဵဝ်ၼႃႇ။ ၽၢႆႇမီးႁႅင်းၼႃႇ မၼ်းတိုၼ်းပေႉ။ ႁဝ်းယူႇလႄႈမိူင်းထႆးဢႃႈ မၢၼ်ႈၼႆႉ သိမ်းမိူင်းထႆးၼႆႉ ၽၢၵ်ႈၼိူဝ်ၼေႃႈ လၢၼ်ႉၼႃးတင်းသဵင်ႈၼႆႉ မၢၼ်ႈသိမ်းမူတ်းဢႃႈ ယူႇၽၢႆႇတႂ်ႈဢႃႇၼႃႇ ၸဝ်ႈႁေႃၶမ်းမၢၼ်ႈမူတ်းဢႃႈၼေႃႈ။ ၵူၺ်းၵႃႈ ဢယုထယႃးၶဝ်ၵေႃႈ ၸမ်တေတႅၵ်ႇလႄႈလဵဝ်ၶႃႈ။ ၼေႃႈ ဢယုထယႃးၶဝ်ၼၼ်ႉၵေႃႈ ၸမ်တေတႅၵ်ႇလႄႈ ၵူၺ်းၵႃႈ မၼ်းပႆႇတၼ်းတႅၵ်ႇတဵင်ႈဢဝ် ၵူၺ်းၵႃႈ မၢၼ်ႈၼႆႉၵေႃႈ ႁဵတ်းႁၢႆႉၼမ်ၼႃႇ ဢယုထယႃးၼႃႇ။ ၵမ်းလိုၼ်းသုတ်းမႃးၼႆႉ ၶဝ်ၶိုၼ်းသူင်ႇသိုၵ်းၶဝ်မႃးတၢင်းၵုင်းထဵပ်ႈၼေႃႈ သူင်ႇသိုၵ်းထႆးၶဝ်ၼႆႉ လုၵ်ႉတၢင်းၵုင်းထဵပ်ႈ မၼ်းဢမ်ႇၸႂ်ႈသိုၵ်းမိူၼ်ၸိူင်ႉမိူဝ်ႈလဵဝ်ၼႆႉၶႃႈလူးၼေႃႈ မၼ်းပဵၼ်သိုၵ်းယိပ်းႁွၵ်ႇယိပ်းလၢပ်ႇ ပႆၵွင်ႈမူတ်းႁၢႆလူး ပၢၼ်ၼၼ်ႉၶႃႈၼႃႇ။ ၵမ်းၼႆႉ လုၵ်ႉဢဝ်တၢင်းႁႅင်းမႃးၼႆႉ လုၵ်ႉဢဝ်တၢင်းၵုင်းထဵပ်ႈမႃး မႃးၸွႆႈဢယုထယႃး ဢယုထယႃးၶိုၼ်း လိုပ်ႈ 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 တေႃႇဝႃႈပူၼ်ႉၽႅၼ်ႇလိၼ်မိူင်းထႆးလႄႈ ၽႅၼ်ႇလိၼ်သယၢမ်းတင်းသဵင်ႈၼေႃႈ။ ဢၼ်ၼၼ်ႉၼႃႇ ဝႃႈမိူင်းလူင်မၼ်းတႅၵ်ႇလႆႈ မၼ်းၵွႆၼႃႇ ပေႃးမိူင်းလူင်တႅၵ်ႇလႆႈၵွႆဝႃႈၼႃႇ ဝႃႈမိူင်းလႂ်ၵေႃႈယဝ်ႉ မိူၼ်ၸိူင်ႉမၢၼ်ႈၼႃႇ မိူင်းတႆးပွတ်းႁွင်ႇၼႆႉ ပေႃးမၼ်းသုမ်းလႃႈသဵဝ်ႈၵွႆမူတ်းယဝ်ႉၶႃႈလူး မၼ်းဢမ်ႇၸႂ်ႈသိမ်းလႆႈဝဵင်းလႂ်ၶႃႈၼႃႇ ၸႂ်ႈၶႃႈၼႃႇ။ မိူင်းတႆးပွတ်းႁွင်ႇၼၼ်ႉ ပေႃးဝႃႈမၢၼ်ႈၵွႆဝဵင်းလႃႈသဵဝ်ႈၼၼ်ႉၼႆႉ ၵွႆမူတ်းယဝ်ႉ ၵမ်း ပေႃးဝႃႈလုၵ်ႉဢဝ်လႃႈသဵဝ်ႈၵႂႃႇ တီႈၼၼ်ႈတီႈၼၼ်ႈၼႆႉ သိမ်းၵႂႃႇ သိမ်းၵႂႃႇ တေႃႇပေႃးထိုင် တပဵၵ်ႉၸိင်းမူၼ်းၶႃႈၼႃႇၼေႃႈ တေႃႇပေႃးထိုင်လွင်ႈၶဵဝ်ၼႃႇၶႃႈၼေႃႈ။ ယဝ်ႉၵေႃႈ တီႈတၢင်း ဢၼ်ၼႆႉၵေႃႈ ဢမ်ႇပေႃးလႆႈယိုဝ်းၵၼ်ထိုင် မိူင်းမိတ်ႈဝႃႈ ၸိူဝ်းၼႆႉၵေႃႈ ဢမ်ႇပေႃးလႆႈယိုဝ်းၵၼ်ထိုင် ယဝ်ႉၵေႃႈ မိူင်းၵုတ်ႈ ၸိူဝ်းၼႆႉၵေႃႈ ဢမ်ႇပေႃးလႆႈယိုဝ်းၵၼ်ထိုင်တႄႉတႄႉ ၶဝ်သိမ်းလႆႈၵမ်းလဵဝ်ၶႃႈ။ ယွၼ်ႉမိူင်းလူင်မၼ်းၵွႆၶႃႈၼႃႇၼေႃႈ မိူင်းလူင်လႃႈသဵဝ်ႈၼၼ်ႉ လႆႈထုၵ်ႇသိုၵ်းၵူဝ်းၵၢင်ႉလႄႈ PDF ၶဝ်သိမ်းၵႂႃႇယဝ်ႉ မၢၼ်ႈၵေႃႈ တိုၼ်းယုမ်ႇလႆႈၵမ်းလဵဝ်။ ထႅင်ႈလႄႈ မၢၼ်ႈမၼ်းၶိုၼ်းမီးတူဝ်မီးၸႂ် ၶိုၼ်းမီးႁႅင်းမႃးၶိုၼ်းလႃႇၼႆႉ မၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆးလႄႈ UWSA ၼႆႉ ပၼ်ႁႅင်းဝႆႉ ပၼ်ႁႅင်းၼၼ်ႉ ၸိုဝ်ႈဝႃႈ ၵႂႃႇၸွႆႈတိုၵ်းၶႃႈၼႃႇ ပၼ်ႁႅင်းၸိူဝ်းၼႆႉ ပေႃးဝႃႈ ဝႃႉၶဝ်သိမ်းတၢင်ႉယၢၼ်းၼႆႉ မၢၼ်ႈတီႈယူႇတၢင်ႉယၢၼ်းၼၼ်ႉၵေႃႈ မၢၼ်ႈလႆႈပၢႆႈ မၢၵ်ႇမိုဝ်းၸိုၼ်းယၢမ်းၵေႃႈ တိုၵ်ႉမီးမိူၼ်ၵဝ်ႇ။ ၵမ်းၼႆႉ မိူင်းယႆ ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇသိမ်း ဢမ်ႇၸႂ်ႈဝႃႈ ၵႂႃႇသိမ်းဢဝ်မၢၼ်ႈပႅတ်ႈ ၵႂႃႇသိမ်း ယႃႇပေႁႂ်ႈတၢင်ႇၸၢဝ်းၶိူဝ်းမႃးဢဝ်လႄႈ ၵမ်းႁဝ်းတေဢမ်ႇလႆႈသေၸုမ်းမေႃႈၼႆႉ ပေႃးဢမ်ႇသိမ်းမိူင်းယႆ ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇသိမ်းမိူင်းယႆ ဢမ်ႇၸႂ်ႈဝႃႈ ၵႂႃႇသိမ်းမၢၼ်ႈၶႃႈ သိမ်းၼင်ႇႁိုဝ် ၵူဝ်းၵၢင်ႉလႄႈ TNLA ၶဝ် PDF ၶဝ် တေဢမ်ႇမႃးဢဝ်ဝဵင်းမိူင်းယႆၼၼ်ႉ။ ပေႃးၶဝ်လႆႈဝဵင်းမိူင်းယႆယဝ်ႉၼႆ ၶဝ်တေလၢမ်းၵႂႃႇ လၢမ်းၵႂႃႇ လၢမ်းၵႂႃႇ ၶဝ်ၵူဝ်မၼ်းမႃးထိုင်မိူင်းတႆးပွတ်းၸၢၼ်း တေမႃးတၢင်းၼမ်ႉလၼ်ႈၼႆႉ တေမႃးတၢင်းမိူင်းၵိုင်ၼႆႉ မၼ်းတေထိုင်မႃးလွႆးလွႆးဢႃႈ။ ယွၼ်ႉၼၼ်လႄႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇသိမ်းမိူင်းယႆ ဝႃႉၵႂႃႇသိမ်းတၢင်ႉယၢၼ်း ၼႃႇ။ ပေႃးၼၼ်ယဝ်ႉၼႆ မၢၼ်ႈၼႆႉ ၶိုၼ်းၸူႉႁႅင်းတီႈ ၼိုင်ႈ တင်ႈတပ်ႉသိုၵ်းဢၼ်ယႂ်ႇလူင် ပွင်ၵၼ်သိုၵ်းတီႈမိူင်းယႆ၊ သွင် ပွင်ၵၼ်သိုၵ်းတီႈတၢင်ႉယၢၼ်း၊ လႆႈတၢင်းၸွႆႈထႅမ်တီႈပႃႇတီႇမႂ်ႇသုင်ၸိုင်ႈတႆး ဢဝ်ႁူမ်ႇလူမ်ႈဝႆႉပၼ်သိုၵ်းမၢၼ်ႈ၊ လႆႈတၢင်းၸွႆႈထႅမ်တီႈ UWSA ဢဝ်ႁူမ်ႇလူမ်ႈဝႆႉပၼ်သိုၵ်းမၢၼ်ႈတီႈတၢင်ႉယၢၼ်းၼေႃႈ၊ မိူင်းယႆ သိုၵ်းပႃႇတီႇမႂ်ႇသုင်ၸိုင်ႈတႆးႁူမ်ႇလူမ်ႈ။ ႁဵတ်းၼၼ်ၼႆတႄႉ ၵွပ်ႈဝႃႈ ၸူႉႁႅင်းႁွမ်ႁႅင်း ၸူႉႁႅင်းႁွမ်ႁႅင်းၼႆ ၵႂႃႇယူႇၵႃႈၽေးမႃး ၵႂႃႇယူႇၵႃႈတိူဝ်းမႃးတႄႉ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ လႃႈသဵဝ်ႈ ၶိုၼ်းယွၼ်းဢဝ်ၶိုၼ်းလီလီၵၼ်ၸႂ်ႈၶႃႈၼႆႉ။ ပေႃးသူဢမ်ႇပၼ်ၵေႃႈ ႁဝ်းတေယိုဝ်းမၢၼ်ႈၼၼ်ႉၼႃႇ မၼ်းတေယိုဝ်း၊ ပေႃးဢမ်ႇပၼ်ၵေႃႈ မၢၼ်ႈတေယိုဝ်း။ ပေႃးမၢၼ်ႈယိုဝ်းၼႆ ၵမ်းၼႆႉ မၼ်းတေလႆႈ ၶႄႇၼႆႉ တေဢမ်ႇၸွႆႈၵူဝ်းၵၢင်ႉ ယွၼ်ႉပိူဝ်ႈၶႄႇၵေႃႈ ၵႆႉၸႂ်ႉထွႆၶႃႈလူးၼေႃႈ။ မိူဝ်ႈၶႄႇၶဝ်ပေႉ မိူဝ်ႈၶႄႇၵူဝ်းၵၢင်ႉၶဝ်ပေႉၼၼ်ႉတႄႉ မၼ်းပဵၼ်ယွၼ်ႉပိူဝ်ႈၶႄႇ သီႇၸိၼ်ႈၽိင်ၼႆႉ ၸွႆႈဝႆႉ ၸွႆႈမၢၵ်ႇမိုဝ်းၸိုၼ်းယၢမ်းၼႆႉ ၸွႆႈသၢႆၶၢဝ်ႇၼႆႉ ၸွႆႈတရူၼ်းၼႆႉ မၢင်သိုၵ်းမၢၼ်ႈၼႃႇၼေႃႈ မၢၼ်ႈၵေႃႈၵွႆဝႆႉၼႃႇၶႃႈ မိူဝ်ႈၼၼ်ႉၼေႃႈ။ တႄႇဝႃႈ ၶဝ်ယုင်ႈၼႂ်းတႅင်းတီႈၼၼ်ႈၼႆႉ ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ မၼ်းႁဵတ်းႁႂ်ႈသိုၵ်းမၢၼ်ႈၼႆႉ ၶိုၼ်းၵႅၼ်ႇၶႅင် မီးႁႅင်းမႃးတႄႉတႄႉဝႃႈဝႃႈလႃႇၼႆႉ ၸုမ်းလႂ်ၵေႃႈ မၼ်းၸၢင်ႈတိုၵ်းႁႃၼေႃႈ။ မိူၼ်ၸိူင်ႉမိူင်းတႆးပွတ်းၸၢၼ်းၼႆႉ ဢမ်ႇမီးၽႂ်ၶဝ်ႈသိမ်းၼႂ်းမိူင်းၶႃႈၼႃႇ၊ ဢမ်ႇမီးၽႂ်ၶဝ်ႈသိမ်းၼႂ်းဝဵင်းယဝ်ႉမၢင်ၼႆႉ။ ဢၼ်တေမႃးသိမ်းၵေႃႈ မီးယၢင်းလႅင်၊ ယၢင်းလႅင်ၵေႃႈ မၢၼ်ႈဢဝ်ပဢူဝ်းၵႂႃႇပႂ်ႉႁပ်ႉမိုဝ်းႁႄႉ၊ ယၢင်းလႅင်ၵေႃႈ ဢမ်ႇၸၢင်ႈမႃးၼေႃႈ။ PDF ၵေႃႈ လႆႈၽၢႆႇၶုၼ်မိူင်းပၢႆးၵေႃႈ ၵမ်းလိုၼ်းသုတ်းမႃး ၽၢႆႇၶုၼ်မိူင်းပၢႆးၵေႃႈ မၢၼ်ႈၶိုၼ်းဢဝ်ၶိုၼ်းႁႄႉ။ ပိူဝ်ႈၼၼ်ၼႃႇၼႆႉ ဢဝ်ပဢူဝ်းၼႆႉ ၶိုၼ်းလူင်းၵႂႃႇ ဢဝ်ပဢူဝ်း PNO ၼေႃႈ၊ ဢဝ်ပဢူဝ်း PNO ၼႆႉ ၶိုၼ်းလူင်းၵႂႃႇဝႆႉ တီႈၽၢႆႇၶုၼ်တၢင်းမိူင်းပၢႆးၽွင်ႈႁႄႉ၊ ႁပ်ႉမိုဝ်းတၢင်းၼႃႈ မၢၼ်ႈဢဝ်ၶိူင်ႈမိၼ်မၢင် ပဢူဝ်းဢဝ်ႁႅင်းသိုၵ်းၸွမ်းလိၼ်ယိုတ်း ၵမ်းလိုၼ်းမႃး ပိၵ်ႉၽႅတ်ႈပၵ်းတူယၢင်းလႅင် ၸင်ႇဢွၵ်ႇမႃးတႄႉတႄႉၼႃႇ။ ဝႃႈၵမ်းၼႆႉ ဢၼ်ယၢင်းလႅင် ဢၼ်ၶဝ်ႈမႃးထိုင်လႆႈ တၢင်းပွတ်းသၢႆသီႇသႅင်ႇ ပွတ်းႁူဝ်ပူင်း ၸိူဝ်းၼႆႉ မႃးႁူမ်ႈမိုဝ်းၵၼ်တင်း တပ်ႉသိုၵ်းပဢူဝ်း PNLA ၼေႃႈ ဢၼ်ပဵၼ်ၶုၼ်တူၼ်ႈလိၼ်ဢွၼ်ႁူဝ်ၼၼ်ႉ မႃးႁူမ်ႈမိုဝ်းၼႆၵမ်း မၢင် ပဢူဝ်းၵေႃႈ သိမ်းလႆႈသွင်ဝဵင်း သိမ်းလႆႈသွင်ဝဵင်းၼေႃႈ သိမ်းလႆႈႁူဝ်ပူင်း သိမ်းလႆႈသီႇသႅင်ႇ သိမ်းလႆႈသွင်ဝဵင်းၼႆႉ ၵူၺ်းၵႃႈ သိမ်းလႆႈၵမ်းဢွၼ်ႇၵူၺ်း ပဢူဝ်း PNO ၼၼ်ႉ လႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈၼႆႉ ၶိုၼ်းမႃးၶိုၼ်းသိမ်းၶိုၼ်း မိူဝ်ႈလဵဝ်ၵေႃႈ ပဢူဝ်း PNO ၵေႃႈသိမ်းၶႃႈၼေႃႈ။ ၵမ်းၼႆႉ ၽၢႆႇၶုၼ်မိူင်းပၢႆးၵေႃႈ တေမီးပဢူဝ်းၼႆႉ ယၼ်ဝႆႉ လႄႈၵေႃႈ တေမီးသိုၵ်း PDF ၶဝ်ယူႇဝႆႉမၢင်သုၼ်ႇ PDF တႆးၵေႃႈ တေမီးယဵတ်းဢဝ်တင်းၼၼ်ႉ။ တႄႇဝႃႈ တႃႇတေၶဝ်ႈမႃးထိုင်ဝဵင်းတွင်ႇၵျီးၼၼ်ႉ ထိုင်လႆႈ ပေႃးထိုင်ဝဵင်းတွင်ႇၵျီးၼႆႉ မၢၼ်ႈၼႆႉၵေႃႈ ၵွႆၵေႃႈ ၼႃႇ မီးၽႂ်ထိုင်ဢဝ်ဝဵင်းတွင်ႇၵျီး မီးၽႂ်ထိုင် မီးၽႂ်ၶဝ်ႈသိမ်းလႆႈၶႃႈၼေႃႈ။ ယွၼ်ႉၼၼ်လႄႈ ဝႃႈတၢင်းၼႆႉၼႃႇ ပေႃး RCSS တေၶဝ်ႈ RCSS ဢမ်ႇလႆႈႁူမ်ႈမႃးတင်းၽႂ်ၶႃႈလူးၼေႃႈ မၼ်းလႆႈၶဝ်ႈတိုၵ်းၼႃႇ ၼႃႇ RCSS ၼႆႉ မၼ်းဢၢၼ်းဢဝ် ႁႅင်းသိုၵ်းၼႆႉ ယိုတ်းၶဝ်ႈၵႂႃႇၵမ်းလွႆးလွႆးလႄႈ ဢမ်ႇလႆႈတိုၵ်းၽႂ်။ သမ်ႉၵႂႃႇၺႃးသႂ်ႇ ပႃႇတီႇမႂ်ႇသုင်ၸိုင်ႈတႆး မႃးလိုပ်ႈတၢင်းၼႆႉၼေႃႈ လိုပ်ႈယၢင်ႇၼႆ မိူဝ်ႈၵွၼ်ႇတီႈမၼ်းတေ PDF တေၵိူတ်ႇၶိုၼ်ႈၼႆႉၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးလႄႈ ယူႇလႄႈ မႃးလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တၢင်းယၢင်ႇၼႆ တၢင်းလွၵ်ႉၸွၵ်ႇ တၢင်းမိူင်းပဵင်း မႃးလိုပ်ႈတၢင်းႁူဝ်ပူင်းၼေႃႈ ဢဝ်ပႃႇတီႇမႂ်ႇသုင်ၸိုင်ႈတႆး မႃးလိုပ်ႈတၢင်းလွႆလႅမ် မႃးလိုပ်ႈတၢင်းပၢင်လူင် မႃးလိုပ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးထွႆဢႃႈ။ ဢၼ်ၼၼ်ႉၼႃႇ တႄႇဝႃႈ ပေႃးဝႃႈၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇယူႇလႆႈၼႆၵေႃႈ ဢၼ်ပဵၼ် PDF ၶဝ်ၵေႃႈ ဢမ်ႇယူႇလႆႈၼေႃႈ။ ၵမ်းၼႆႉ ဢၼ်ပဵၼ်ပဢူဝ်းၶဝ် ဢၼ်လႆႈယူႇၸႂ် ဢၼ်လႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈ ယူႇလႆႈ၊ ဢၼ်ဢမ်ႇလႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈၵေႃႈ ၺႃးၵိၼ်ဢႃႈၼႃႇ။ မၼ်းၸင်ႇ PNO PNLA ၶုၼ်တူႇလီၼၼ်ႉၵေႃႈ ၺႃးၵိၼ်ဢႃႈ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ၶုၼ်တူႇလီၼၼ်ႉၵေႃႈ ၶိုၼ်းၵိုတ်းတိုၵ်းတေႃႇသိုၵ်းမၢၼ်ႈပႅတ်ႈသေ မိူင်းတႆးပွတ်းၸၢၼ်းၼႆႉ ယဵၼ်ၵႂႃႇ။ ဢၼ်တိုၵ်းသိုၵ်းမၢၼ်ႈၼႆႉ ၵိုတ်းၸုမ်းလဵဝ်ၵူၺ်းၼႃႇ မိူင်းတႆးပွတ်းၸၢၼ်း။ ၸုမ်းၼၼ်ႉၵေႃႈ ပဵၼ်ၽႂ်လႃႇၼႆ မၼ်းပဵၼ် ၸုမ်းတပ်ႉသိုၵ်းယၢင်းလႅင် လႄႈ PDF ၶဝ်ႁူမ်ႈမႃးၼႆႉ မီးဢၼ်ၼႆႉၵေႃႈ မီးသွင်ၸုမ်းၼႆႉၵေႃႈ မၼ်းတေမီးသိုၵ်းပဢူဝ်းထႅင်ႈၸုမ်းၼိုင်ႈ ဢၼ်ၶုၼ်မိၼ်းထုၼ်း ဢၼ်ႁူဝ်ၶႃႈၼေႃႈ ၼၼ်ႉၵေႃႈပဵၼ် PDF ၵေႃႈ မၼ်းပဵၼ် PDF ၼၼ်ႉၵေႃႈ ၶဝ်မီးႁႅင်းၵူၼ်းၼမ်ၶႃႈၼႃႇ။ ယွၼ်ႉၼၼ်လႄႈ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ မိူဝ်ႈၸဝ်ႉၼႆႉ မၼ်းမိူၼ်ၾႆးလၢမ်းထုင်ႉၼၼ်ႉၶႃႈၼေႃႈ မၼ်းမႆႈၵိုင်ႉၵၢင်ႉ မႆႈဝႆးႁူဝႆးၵေႃႈ ၸဵဝ်းမႆႈၸဵဝ်းသုတ်းၼၼ်ႉၶႃႈၼႃႇ မဵဝ်းၾႆးမႆႈၽိူင်းၼၼ်ႉၶႃႈၼေႃႈ ၸဵဝ်းမႆႈၸဵဝ်းသုတ်းဢႃႇ သိမ်းလႆႈၼမ်ဢႃႇ ၵႂႃႇၸၢဝ်းၶိူဝ်းမႃးၶၢတ်ႇ လွင်ႈၽွမ်ႉႁူမ်ႈၵၼ်ဢဝ်ၼႆႉ မၼ်းမႃးတႅၵ်ႇငၢၵ်ႈၵၼ်ဢဝ်ၼႆႉ မိူၼ်ၸိူင်ႉၼင်ႇ ဝႃႉလႄႈတႆးၵေႃႈ ႁိမ်ၼႃႈလိၼ်ၵၼ်၊ ပႃႇတီႇမႂ်ႇသုင်ၸိုင်ႈတႆး လႄႈတင်း RCSS ၵေႃႈ ႁိမ်ၼႃႈလိၼ်ၵၼ်။ ၵမ်းၼႆႉ ၽိူဝ်ႇၸၢဝ်းသိုၵ်းဢၼ်ၶဝ်ႁူမ်ႈမႃးၼၼ်ႉၵေႃႈ ၵူဝ်းၵၢင်ႉလႄႈ TNLA ၶိုၼ်းႁိမ်ၼႃႈလိၼ်ၵၼ်၊ TNLA SSPP ၶိုၼ်းႁိမ်ၼႃႈလိၼ်ၵၼ်၊ သႂ်ႇသႂ်ႇမႃး TNLA တင်း PDF ၶိုၼ်းႁိမ်ၼႃႈလိၼ်ၵၼ်။ ၵမ်းလိုၼ်းသုတ်းၵေႃႈ ၶိုၼ်းဢဝ်ၵႂႃႇသၢၵ်ႈပၼ်သိုၵ်းမၢၼ်ႈၶိုၼ်းၼႃႇ။ ဢၼ်လႆႈတၢႆၼႂ်းၵႄႈၼႂ်းၵၢင်မၼ်းၼၼ်ႉတႄႉ ပဵၼ်သိုၵ်းႁၢၼ်ၼႆႉ ပဵၼ်လုၵ်ႈပေႃႈမႄႈၵူၼ်းမိူင်း။ ၵူၺ်းၵႃႈ ဢၼ်လႆႈ ၼႂ်းၵူၼ်းလူင်မၼ်းၼၼ်ႉတႄႉ ဢမ်ႇမီးၽႂ်တၢႆသေၵေႃႉၶႃႈ ၼႂ်းပၢင်တိုၵ်းၵၼ်ၼႃႇ ၼႃႇ။ သိုၵ်းမၢၼ်ႈၵေႃႈဢမ်ႇတၢႆ၊ ၵူၼ်းလူင်သိုၵ်းမၢၼ်ႈၵေႃႈဢမ်ႇတၢႆ၊ ဢၼ်ၺွပ်းလႆႈၵေႃႈ သူင်ႇမၼ်းၶိုၼ်းႁႄ။ ဢၼ်တၢႆၵေႃႈ ၵူၼ်းလူင်ၸၼ်ႉပႃႈတႂ်ႈမၼ်းၶႃႈဝႃႈၼေႃႈ။ ၵမ်းၼႆႉ ၼႂ်းတႆးၵေႃႈ ၵူၼ်းလူင်မၼ်းတၢႆသေၵေႃႉ၊ ပဵၼ်ၵူၼ်းလူင်ယႂ်ႇယႂ်ႇ သင်ႇၵၢၼ်ၼင်ႇလင်ၶႃႈဝႃႈၼေႃႈ။ ၵူဝ်းၵၢင်ႉၵေႃႈဢမ်ႇတၢႆ၊ သိုၵ်းမၢၼ်ႈၵေႃႈဢမ်ႇတၢႆ။ ဢၼ်တၢႆၼၼ်ႉ ပဵၼ်ၽႂ်လႃႇၼႆ ပဵၼ်ၵူၼ်းမိူင်းၶႃႈ။ မိူင်းတႆးပွတ်းႁွင်ႇၼႆႉတႄႉ မိူၼ်တင်းၽႆးငႃးလၢႆးလီႇပွင်ႇဝႃႈၼေႃႈ၊ ႁိူၼ်းဝၢၼ်ႈၵူၼ်းမိူင်းၵေႃႈလႆႈ သီႇပေႃႉ ၵျွၵ်ႉမႄးၼႆႉတႄႉ ၵွႆၼမ်ၶႃႈၼေႃႈ၊ လႃႈသဵဝ်ႈၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ယွၼ်ႉပိူဝ်ႈၼႆ ႁဝ်းသမ်ႉပေႉလႃႇၼႆ ယွၼ်ႉပိူဝ်ႈ မၼ်းမိူၼ်ၸိူင်ႉၼင်ႇၶဵတ်ႇဢႃႇၼေႃႈ၊ ယၢမ်ႈယူႇၼႂ်းဢွၵ်းလွၵ်းတိၼ်ၵႂၢႆးၵူၺ်း မၼ်းႁၼ်ဝႃႈ မၼ်းၵႂၢင်ႈယႂ်ႇၼႃႇ၊ ဢွၵ်းလွၵ်းတိၼ်ၵႂၢႆး မၼ်းယင်းၵႂၢင်ႈယႂ်ႇၼႃႇ။ ၽိူဝ်ႇမၼ်းလႆႈၵျွၵ်းဢွၵ်ႇၵႂႃႇၼႂ်းၼမ်ႉၼွင်ၼႆ မၼ်းၵေႃႈထၢင်ႇဝႃႈ ပဵၼ်ၼမ်ႉသမုတ်ႉတရႃႇ ၵႂၢင်ႈယႂ်ႇၼႃႇယဝ်ႉ။ ၵူၺ်းၵႃႈ မၼ်းယၢမ်ႈႁၼ်ၼမ်ႉပၢင်ႇလၢႆႇသေပွၵ်ႈ၊ ယွၼ်ႉဝႃႈ မၼ်းယၢမ်ႈႁၼ်ၼမ်ႉပၢင်ႇလၢႆႇသေပွၵ်ႈ မၼ်းၵေႃႈတိုၵ်ႉသႂ်ႇၼႂ်းၼမ်ႉမေႃႇ လုၵ်ႉၼႂ်းဢွင်ႇၶိူဝ်ၵႂၢႆး ၵေႃႈတိုၵ်ႉၼႂ်းၼမ်ႉမေႃႇ လုၵ်ႉၼႂ်းၼမ်ႉမေႃႇ ၵႂႃႇၺႃးၼမ်ႉၼွင်။ ပေႃးႁၼ်ၼႂ်းၼမ်ႉၼွင်ၼႆ ပွင်ႇဝႃႈ ၵႂၢင်ႈယႂ်ႇၼႃႇယဝ်ႉ ပေႃးၸႂ်ၼႃႇယဝ်ႉ။ ၵမ်းလိုၼ်းသုတ်းမႃး ယူႇၼႂ်းၼွင်ၵေႃႈ ဢမ်ႇပေႉပိူၼ်ႈ ပေႃးၼွင်ႁႅင်ႈၵေႃႈ ႁႅတ်ႉၼမ်ႉမၼ်းပႅတ်ႈၵေႃႈ ၵူပ်းတူဝ်ၼၼ်ႉၵေႃႈ ယူႇၼႂ်းမေႃႈၽၵ်းမိူၼ်ၵဝ်ႇၵူၺ်း။ ၵေႃႈတွၼ်ႈၼင်ႇၼၼ် ဢၼ်ၸုမ်းၸၢဝ်းၶိူဝ်းၶဝ်ႁဵတ်းၼႆႉၵေႃႈ မၼ်းပိူင်ႈတင်းဢေႃႈ ၶဵတ်ႇဢၼ်ၶဵတ်ႇဝူၼ်ႉၼၼ်ႉ ၶဵတ်ႇၼႆႉ မၼ်းယၢမ်ႈယူႇတီႈၵႂၢင်ႈၵေႃႈ မၼ်းလႆႈၵႂႃႇႁၼ်ၼမ်ႉမေႃႇ မၼ်းဝႃႈၵႂၢင်ႈယႂ်ႇၼႃႇ။ လုၵ်ႉသေၼမ်ႉမေႃႇၵႂႃႇႁၼ်ၼမ်ႉၼွင် ဢၼ်ပိူၼ်ႈႁဵတ်းဝႆႉၼၼ်ႉၵေႃႈ မၼ်းဝႃႈမၼ်းၵႂၢင်ႈယႂ်ႇၼႃႇယဝ်ႉ သုတ်းႁူသုတ်းတႃမၼ်းယဝ်ႉ။ ဢၼ်ၸၢဝ်းၶိူဝ်းၶဝ်ၼႆႉၵေႃႈ ယွၼ်ႉပိူဝ်ႈ ဢမ်ႇလႆႈယၢမ်ႈပဵၼ်ၸဝ်ႈၼင်ႈဝၢၼ်ႈၼင်ႈမိူင်း ဢမ်ႇယၢမ်ႈပဵၼ်ၸဝ်ႈပဵၼ်ၶုၼ်မႃးတႄႉတႄႉ ယၢမ်ႈယူႇဝဵင်းၽႂ်ဝဵင်းမၼ်း ဝဵင်းၵဝ်ဝဵင်းမႂ်ႇလႄႈ ဢုပ်ႉပိူင်ႇၽွင်းငမ်းမိူင်းမႃး ၶဝ်ႁၼ်ဝႃႈမၼ်းၵႂၢင်ႈယႂ်ႇၼႃႇယဝ်ႉ မိူင်းတီႈၶဝ်လႆႈၼၼ်ႉ ၸိမ်ၵၼ်။ ပလွင်ၵေႃႈ ၶႂ်ႈလႆႈမိူင်း၊ ၵူဝ်းၵၢင်ႉၵေႃႈ ၶႂ်ႈလႆႈမိူင်း၊ ဝႃႉၵေႃႈ ၶႂ်ႈလႆႈမိူင်း၊ မိူင်းလႃးၵေႃႈ ၶႂ်ႈလႆႈမိူင်း၊ ဝၢၼ်ႈႁႆးၵေႃႈ ၶႂ်ႈလႆႈမိူင်း၊ လွႆတႆးလႅင်းၵေႃႈ ၶႂ်ႈလႆႈမိူင်း၊ ပျီႇတူႉၸိတ်ႉၵေႃႈ ၶႂ်ႈလႆႈမိူင်း။ ၵူၺ်းၵႃႈ ၶႂ်ႈလႆႈမိူင်းၵေႃႈ မိူင်းမႂ်း ဝဵင်းၽႂ်ဝဵင်းမၼ်းၼႆႉ ၵႂႃႇၼႅဝ်းလႂ်လႃႇၼႆ ၵႂႃႇၼႅဝ်းဢွၵ်းဢေႃၸဝ်ႈၾႃႉႁဝ်း မိူဝ်ႈၵူႈပွၵ်ႈ။ ဢွၵ်းဢေႃၸဝ်ႈၾႃႉႁဝ်းၼႆႉ ပိူဝ်ႈၵႂႃႇတၢင်းၼႆႉ ၸဝ်ႈၾႃႉမိူင်းၼွင် ၸဝ်ႈၾႃႉမိူင်းၼွင်ၵေႃႈ ဢုပ်ႉပိူင်ႇၵူၼ်း ပူၼ်ႉလၢႆဢိူင်ႇလၢႆဝၢၼ်ႈ ဝႃႈပဵၼ်မိူင်းဢႃႉ ၼႃႇ။ ပိူဝ်ႈၵႂႃႇတၢင်းၼႆႉၵေႃႈ ၺႃးၸဝ်ႈၾႃႉလူင်မိူင်းသူႈ ၸဝ်ႈၾႃႉမိူင်းသူႈၵေႃႈ ဢုပ်ႉပူၼ်ႉလၢႆဢိူင်ႇလၢႆဝၢၼ်ႈၼႆႉ ၶႅၼ်ႇၵၼ် တင်းမိူင်းၼွင် ၼႃႇ။ ပိူဝ်ႈၵူၼ်းၼႂ်းမိူင်းၼွင် ၶၢမ်ႈမႃးၸူးမိူင်းသူႈဢီးလွၼ်ႇၵေႃႈ တင်းမိူင်းသူႈၵေႃႈ ၶႅၼ်ႇၼေႃႈ။ ၵမ်းၼႆႉ ပိူဝ်ႈဝႃႈ ၵမ်းၼႆႉမႃးထႅင်ႈ မိူင်းၼွင် ၵႂႃႇတၢင်းၵေးသီး ၸဝ်ႈၾႃႉမီး ၸဝ်ႈၾႃႉၵေးသီးထႅင်ႈ ၸဝ်ႈၾႃႉၵေးသီးၵေႃႈ ၶႅၼ်ႇၼေႃႈ။ မႃးထႅင်ႈဢီးလွၼ်ႇ ၸဝ်ႈၾႃႉၵေးသီးၵေႃႈ မႃးတိုၵ်းဢႆႈမိူင်းၵိုင် မိူင်းၵိုင်ၵေႃႈ ၶႅၼ်ႇၼႃႈလိၼ်ဝႆႉဢႃႈ။ ပဵၼ်ၸိုင်ႈမိူင်းၶႃႈၼႃႇ ၸိူင်ႉၼႆ။ ၵမ်းလိုၼ်းသုတ်းမႃး ၽူႈၶဵၼ်မႃးၼႆႉ ဢၢင်ႈတေၸူႉၵၼ်ၼၼ်ႉ တၼ်းၸူႉ ပိူၼ်ႈမႃးဢွပ်ႇဢႅပ်ႇဝႆႉလႆႈမူတ်း ၵွႆမူတ်းဢႃႈ။ ၸဝ်ႈၾႃႉႁဝ်း ၸဝ်ႈၾႃႉလၢႆးၶႃႈၼေႃႈ တႄႉတႄႉၼႆႉ ၸဝ်ႈၾႃႉလၢႆးၶႃႈၼႆႉ ၵႂၢမ်းတႄႉတႄႉၵေႃႈဝႃႈ လၢႆးၶႃႈၼၼ်ႉၶႃႈလႄႈၼေႃႈ။ ဝဵင်းလၢႆးၶႃႈၼႆႉ မိူဝ်ႈတၢင်းၼႆႉ ႁွင်ႉဝႃႈ ဝဵင်းပၼ်းၼႆၶႃႈၼေႃႈ။ မိူင်းလၢႆးၶႃႈၼႆႉ ဝဵင်းပၼ်းၼၼ်ႉ လၢႆးၵႆၽိတ်းၵၼ်ၼႃႇၼႆႉ တင်ႈၸိုဝ်ႈဝႃႈ ဝဵင်းလၢႆးၶႃႈ။ ဝဵင်းလၢႆးၶႃႈၼႆႉ ဝႃႈၸိူင်ႉႁိုဝ်လႃႇၼႆ ပေႃးၵႂႃႇတၢင်းဢွၵ်ႇ ၵႂႃႇၺႃးသႂ်ႇၸဝ်ႈၾႃႉမိူင်းၼွင်၊ ပေႃးၵႂႃႇတၢင်းႁွင်ႇ ၵႂႃႇၺႃးသႂ်ႇၸဝ်ႈၾႃႉမိူင်းၵိုင် ယဝ်ႉၵေႃႈ ၸဝ်ႈၾႃႉၵေးသီး မၼ်းႁဵတ်းၼႆၵေႃႈ ပေႃးဝႃႈ မိူင်းၼွင်ယွၼ်းၶွၼ်ႇမႃး ႁဝ်းသၢင်ႈပၼ်ၸဝ်ႈၾႃႉမိူင်းၵိုင်ဢေႃႈ။ ပေႃးဝႃႈမိူင်းၵိုင်မႃး ႁဝ်းသၢင်ႈပၼ်ၸဝ်ႈၾႃႉၵေးသီးဢေႃႈ။ ၵႂၢင်ႈလႂ်ၵေႃႈ ပဵၼ်ၶႃႈၼၼ်ႉၶႃႈ ၵႂၢမ်းမၢႆၶႃႈၼေႃႈ။ မီးလၢႆၶႃႈ ၵူၺ်းၵႃႈမၼ်းလၵ်းလႅမ် တီႈတႄႉ ဢမ်ႇသၢင်ႈသေတၢင်းၵေႃႈ ၼႃႇ ဢမ်ႇသၢင်ႈသေတၢင်း။ ပေႃးတၢင်းၼၼ်ႉ ယွၼ်းမႃး ႁဝ်းဝႃႈသၢင်ႈပၼ်တၢင်းပုၼ်ႉၼေႃႈ။ ၶဝ်တၢင်းပုၼ်ႉၵေႃႈ ၶဝ်ႁူႉၼေႃႈ လူးၼေႃႈ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ႁဵတ်းသင်လႄႈ ဝဵင်းလၢႆးၶႃႈၼႆႉ မီးၵူၼ်းၵတ်ႉၵူၼ်းၶႅၼ်ႇၼမ်လႃႇၼႆႉ ယွၼ်ႉဝႃႈ မၼ်းၼႂ်းပိုၼ်းၸဝ်ႈၾႃႉႁဝ်းၵေႃႈ ႁဝ်းဝႃႈၼေႃႈ မၼ်းၸႂ်ႉလွၵ်းလၢႆး ငႅၼ်ႇႁႂ်ႈယူႇၵႂႃႇ။ မၼ်းပဵၼ်မိူင်း မၼ်းပဵၼ်ဝဵင်းလဵၵ်ႉလဵၵ်ႉၶႃႈလႄႈ ဝဵင်းလၢႆးၶႃႈၼႆႉၼေႃႈ။ မၼ်းပဵၼ်ဝဵင်းလဵၵ်ႉလဵၵ်ႉ ၵူၺ်းၵႃႈဝႃႈ ၼႄမၼ်းၼႆႉၵေႃႈ ၵႂၢင်ႈၼႆၵေႃႈၼေႃႈ။ ၵႂႃႇမုၼ်းၵေႃႈ ၸပ်းမိူင်းၼွင်မႃးၼႆၵေႃႈ ၸပ်းၵေးသီးၵေႃႈ ၸပ်းမိူင်းၵိုင်ၼႆႉ ပေႃးမႃးတၢင်းၸၢၼ်းၼႆႉၵေႃႈ တီႈတႄႉၼႂ်းပၢင်လူင်ၼႆႉ မၼ်းပဵၼ်ၼႂ်းၼႄလၢႆးၶႃႈၵူၺ်း မိူၼ်တၢင်းၼႂ်းပၢင်လူင်ၼၼ်ႉ ပႆႇမီးၼႃႇ။ မၼ်းပဵၼ်ဢိူင်ႇၼိုင်ႈ ၼႂ်းလၢႆးၶႃႈၼႃႇၶႃႈၼေႃႈ။ မိူၼ်တၢင်းၶႃႈၼေႃႈ ပၢင်လူင်ၼေႃႈ မၼ်းတိုၵ်ႉတေၸၢမ်းမႃးလင်ဢဝ်မိူဝ်ႈၶဝ်မႃးႁဵတ်းပၢင်ၵုမ်ၼႆႉၵူၺ်းၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ၵူၼ်းလၢႆးၶႃႈၼႆႉ ၸဝ်ႈၽႃႉၸဝ်ႈၽႂ်ႁဝ်းၼေႃႈ ၸဝ်ႈပိင်ႇၺႃႇႁဝ်းၶဝ်ၵေႃႈ မီးၼမ်ၶႃႈၼေႃႈ လၢႆးၶႃႈၼႆႉၶႃႈၼေႃႈ။ ၵေႃႈႁဝ်းဢမ်ႇလႆႈမၢႆထိုင်ဝႃႈ တၢင်ႇဝဵင်း မီးၵူၼ်းၵတ်ႉၵူၼ်းၶႅၼ်ႇၸိူင်ႉႁိုဝ် ႁဝ်းယူႇၼႂ်းတႅၵ်ႈမၼ်းၵေႃႈ ယွၼ်ႉၼၼ်လႄႈ ဝႃႈ ၵမ်းလိုၼ်းသုတ်းမႃးၼႆႉ မၼ်းၼႄၽႃႁၢင်ႈဝႃႈ ဢွၵ်းဢေႃပၢႆးဝူတ်ႉတႆးႁဝ်းလႄႈသင် ၵၢပ်ႈၸၢဝ်းၶိူဝ်းၼႂ်းမိူင်းႁဝ်းလႄႈသင်ၼႆ မၼ်းၵႅပ်ႈဢႃႈ ၼေႃႈ။ တၢင်းၼႆႉၵေႃႈ တၢင်းႁွင်ႇၵေႃႈ မီးၸဝ်ႈၾႃႉသီႇပေႃႉဝႃႈ မီးၸဝ်ႈၾႃႉသႅၼ်ဝီဝႃႈ မီးၸဝ်ႈၾႃႉၼၼ်ႉၼၼ်ႉၼႆဝႃႈ မၼ်းၶႅၼ်းၼႃႈလိၼ်ၵၼ်တႄႉတႄႉ မၼ်းပဵၼ်ဢၼ်လဵဝ်ၶႃႈၼေႃႈ။ ပိူၼ်ႈတႄႉ ပိူၼ်ႈတေတင်ႈၸဝ်ႈမိူင်းဝႃႈၼႆ ပိူၼ်ႈတေတင်ႈၸဝ်ႈဢုပ်ႉပိူင်ႇၽွင်းငမ်းမိူင်းၼႆ ပိူၼ်ႈတေဝႆႉၸဝ်ႈလဵဝ်ၵူၺ်း။ ယဝ်ႉၵေႃႈ ဢၼ်ပဵၼ်ၸဝ်ႈၸႄႈမိူင်းၼႆ ပိူၼ်ႈတေဝႆႉၽႂ်ဝႆႉၽႂ်ၼႆ ပိူၼ်ႈတေတမ်းဝၢင်းၵူၺ်းၵႃႈ မၼ်းတေလႆႈၶိုၼ်ႈတေႃႇၸဝ်ႈႁေႃၶမ်းၵူၺ်း မၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ တႆးႁဝ်းမၼ်းပဵၼ်ၸိူင်ႉၼၼ်ၶႃႈလူး မိူၼ်တင်း မၼ်းပဵၼ်ႁင်းၵဝ်ႁင်းမႂ်းၶႃႈလႄႈၼေႃႈ။ မိူဝ်ႈပၢၼ်တႆးမီးၸဝ်ႈႁေႃၶမ်းလႄႈ တႆးၵေႃႈႁိူဝ်ႈႁိူင်းၶႃႈလႄႈၼေႃႈ။ မိူဝ်ႈပၢၼ်ႁဝ်းၶႃႈမီးၸဝ်ႈႁေႃၶမ်းတႄႉတႄႉ ၸဝ်ႈႁေႃၶမ်းသႅၼ်ဝီၼႆႉ မိူဝ်ႈၼၼ်ႉတႄႉၵေႃႈ လႆႈဝႃႈႁိူင်းတႄႉတႄႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ႁဝ်းမီးၸၼ်ႉၸဝ်ႈၾႃႉၸဝ်ႈၽီႉ ၼင်ႇၽၢႆႇႁင်းမၼ်းၼႆႉၵေႃႈ ယွင်ႇဢႃႇၼႃႇ မိူဝ်ႈလဵဝ်ၼႆႉ မိူဝ်ႈၼၼ်ႉၼႆႉၶႃႈၼႃႇ။ ၵႂႃႇတၢင်းၼႆႉၵေႃႈ ပေႃးမႃးပျီႇတူႉၸိတ်ႉၸုမ်းၼႆႉၵေႃႈ ၺႃးၸဝ်ႈလွႆမၢဝ်း၊ ၵႂႃႇတၢင်းပုၼ်ႉၵေႃႈ ၺႃးၸဝ်ႈၵၢႆႇၾႃႉ၊ မႃးထႅင်ႈတၢင်းၼိုင်ႈၵေႃႈ ၺႃးၸဝ်ႈၸၢႆးလူႇၼေႃႈ။ ၸဝ်ႈမိူဝ်ႈလဵဝ်ၼႆႉ ႁွင်ႉဝႃႈ ယၢင်ႇၼႆ ၸဝ်ႈၸၢႆးလူႇၼႆႉ ႁွင်ႉ ယၢင်ႇၼႆ ၸိုဝ်ႈမၼ်းၼႃႇ ၶႃႈဢမ်ႇလိုမ်းပႅတ်ႈယဝ်ႉ။ မႃးထႅင်ႈတၢင်းၼိုင်ႈၵေႃႈ ၺႃးၸဝ်ႈမႁႃႇၵျႃႇ ၼႆႉ ၸဝ်ႈၽႂ်ၸဝ်ႈမၼ်းၼေႃႈ။ ၵႂႃႇထႅင်ႈတၢင်းၼိုင်ႈၵေႃႈ ၺႃးၸဝ်ႈႁၢၼ်တႃႉၼႃႇ 758 ၼၼ်ႉ ၼၼ်ႉပဵၼ်တႆးလၢႆလၢႆၼႃႇ ပျီႇတူႉၸိတ်ႉႁဝ်းလၢႆလၢႆၼႃႇၼေႃႈ ပျီႇတူႉၸိတ်ႉ။ ၵႂႃႇထႅင်ႈတၢင်းၵေႃႈ မႃးသၢႆလၢင်းၶိူဝ်း တေမီးပျီႇတူႉၸိတ်ႉတင်းၸုမ်း ႁဵတ်းၽႂ်ႁဵတ်းမၼ်း ႁဵတ်းၽႂ်ႁဵတ်းမၼ်း။ မၢၼ်ႈၸမ် မၢၼ်ႈၸမ်ၸုမ်းလႂ်ၵေႃႈ မၢၼ်ႈႁွင်ႉၸႂ်ႉၵိၼ်ၸုမ်းၼၼ်ႉၼႃႇ ၼႃႇ။ ၵမ်းၼႆႉ သိုၵ်းႁဝ်းဢၼ်ယူႇၼႂ်းထိူၼ်ႇၼႂ်းပႃႇၵေႃႈ ၵႂႃႇၼႆႉၵေႃႈ ၼႃႈတီႈၶူဝ်းလၢႆးမၢင်ၼႆႉ ၼႃႈတီႈၶူဝ်းၵဵဝ်ႇ ၵႂႃႇပုၼ်ႉ ၼႃႈတီႈမိူင်းလႃး မႅင်ႇၵၼ်ထႅင်ႈ။ တွၼ်ႈတၢင်းတပ်ႉသိုၵ်းလုၵ်ႈလဵဝ်ၼႆႉတႄႉၼေႃႈ ပေႃးတေၶဝ်ႈၼႂ်းၼႃႈတီႈၵၼ်ၼႆႉ တေလႆႈပွင်ႇလႅင်းတႄႉတႄႉဝႃႈ တေလႆႈသၢင်ႈၶွၼ်ႇဢဝ်တႄႉတႄႉဝႃႈ ၼႃႇ။ ဢၼ်ၼႆႉ ၼႃႈတီႈၸဝ်ႈသိုၵ်းဢၼ်ၼႆႉယူႇၼႃႇ ဝႃႈၸဝ်ႈသိုၵ်းထႅင်ႈၵေႃႉလႂ်မႃးၼႃႇ တေလႆႈယွၼ်းဢဝ်ၶွၼ်ႇတႄႉတႄႉဝႃႈ ၼေႃႈ။ ယဝ်ႉၵေႃႈ တေလႆႈၶွၼ်ႇၼၼ်ႉ တေလႆႈသၢင်ႈမၼ်းထႅင်ႈ မၼ်းမႃးႁိမ်မၼ်းၼႆႉထႅင်ႈၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈလွၵ်းလၢႆးတၢတ်ႈပေႉၽူႈၶဵၼ်ၼႃႇ မၼ်းပဵၼ်လွၵ်းလၢႆးတီႈဝႃႈ ၵဝ်ႁဵတ်းၶုၼ်ၼႃႇ ႁဵတ်းၶုၼ်ၼႂ်းထိူၼ်ႇၼႂ်းပႃႇ ၸၢမ်ႇၸေးၸိမ်ႇမၼ်း လၢႆးယူႇလၢႆးၵိၼ်ၶဝ်လႆႈ မိူၼ်ၸဝ်ႈႁေႃၶမ်းဢႃႈ ၵႄႈၸဝ်ႈႁေႃၶမ်းမိူင်းထႆးၵွၼ်ႇၼႃႇၼေႃႈ။ လႆႈဝႃႈၼၼ်ၼႃႇၼေႃႈ ဝႃႈလၢႆးယူႇလၢႆးၵိၼ်ၶဝ်လႆႈၼေႃႈ။ ၵႂႃႇလႂ်ၵေႃႈ တွင်ႈလႆႈၵူၼ်းႁပ်ႉတွၼ်ႈ၊ ၵႂႃႇလႂ်ၵေႃႈ လႆႈၵူၼ်းဢဝ်သႅင်ဢဝ်ၵွင်ႈ ဢဝ်ၵွင်ႈဢဝ်သႅင်ဢဝ်ၵွင်ႈမွင်း ဢဝ်ၼူၵ်ႉဢဝ်တူဝ်ႁပ်ႉတွၼ်ႈၼႆႉ။ ဢၼ်ပိူင်ၽၢင်ႁၢင်ႈမိူင်းတႆးၼႆႉ မၼ်းပဵၼ်ၽၢင်ႁၢင်ႈမိူင်းဢႃႈ၊ မၼ်းပဵၼ်ၽၢင်ႁၢင်ႈဝႃႈ ပဵၼ်ပွၵ်ႉပဵၼ်ယွမ်ႇ ပဵၼ်ဢိူင်ႇပဵၼ်ဝၢၼ်ႈၼေႃႈ။ ႁဵတ်းၼႆလႄႈ မၼ်းၸၢင်ႈႁုပ်ႈၸူးၵၼ်လႆႈ။ ၵမ်းၼႆႉ ၶိူဝ်းၵဝ်ၶိူဝ်းမႂ်းၼႆႉ ဢၼ်ၼၼ်ႉ မၼ်းမီးမႃးၼႃႇၼေႃႈ။ မၼ်းၼႃႇ ၵမ်းၼႆႉ ၸၢဝ်းၶိူဝ်းၼႆႉၵေႃႈ လူဝ်ႇတင်ႈၸိုင်ႈမိူင်းၶိုၼ်ႈမႃးထႅင်ႈမႂ်ႇ၊ ၸၢဝ်းၶိူဝ်းၼႆႉၵေႃႈ လူဝ်ႇယွၼ်းၸႄႈမိူင်းၶိုၼ်ႈမႃးမႂ်ႇ၊ ၸၢဝ်းၶိူဝ်းၼႆႉၵေႃႈ လူဝ်ႇယွၼ်းတီႈၽွင်းငမ်းတူဝ်ၵဝ်ႇ။ ပေႃးၼၼ်ၼႃႇၼႆ မၢၼ်ႈၵေႃႈပၼ်ဢဝ်ၼႃႇ ၵမ်းၼႆႉ မၢၼ်ႈပၼ်ဢဝ်ၼႆ ပေႃးဝႃႈၸုမ်းၼၼ်ႉ တေၶဝ်ႈမႃးဢဝ်ၵေႃႈဢမ်ႇလႆႈ။ မၼ်းပၵ်းပိူင်လၵ်းမိူင်းမၢၼ်ႈ ႁွင်ႉႁပ်ႉဝႆႉဝႃႈ လူင်ပွင်ၸိုင်ႈမၵ်းမၼ်ႈပၼ်ႁဝ်းတီႈၼႆႈ။ ပေႃးဝႃႈၸုမ်းလႂ်ၶဝ်ႈၵႂႃႇမၢင်ႇၵၼ်ဢဝ်ၵေႃႈၼႆ ပေႃးမၢင်ႇၵၼ်ပုပ်ႉၼႆ ၶႃႈလၢင်ႉၽဝ်ႇၽၼ်းၶိူဝ်းၵၼ်ၼႃႇ။ ပေႃးတႆးၵႂႃႇၼႆၵေႃႈ ပေႃးၵႂႃႇမၢင်ႇၺႃးပဢူဝ်း ပဢူဝ်းၶိုၼ်းမၢင်ႇတႆး ႁဝ်းၵၼ်ၶိုၼ်းၵိၼ်ၼိူဝ်ႉၵၼ်ၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈသဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈၼႆ ၸိုင်ႈမိူင်းဢၼ်ဝႃႈၼႆႉ မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်တူဝ်ၼႆႉ မၼ်းမီးၸဵတ်းမိူင်းၸဵတ်းတိူင်းၼႆၶႃႈလူး ၸိုင်ႈမိူင်းႁဝ်းၼႆႉၼႃႇ။ ႁဝ်းတေႁႂ်ႈလႆႈဢဝ်ၸဵတ်းမိူင်းၸဵတ်းတိူင်းၼႆႉ ဢွၵ်ႇလွတ်ႈလႃႇၼႆ မၼ်းလူဝ်ႇထုပ်ႉမိၼ်းဢွင်ႇလႅင်ႇတၢင်းလဵဝ်ဝႆႉလႃႇ တႄႉတႄႉမၼ်း။ ၼႂ်းမိူင်းယၢင်းၵေႃႈ မၼ်းလႅင်းယၢင်းတေႃႇယၢင်းၵၼ် လူဝ်ႇမၢင်ႇၵၼ်ၼေႃႈ။ ၼႂ်းမိူင်းတႆးၵေႃႈ ၸၢဝ်းၶိူဝ်းၼႂ်းမိူင်းတႆး မၼ်းလူဝ်ႇမၢင်ႇၵၼ်ယဝ်ႉ။ မၼ်းလူဝ်ႇ ဢၼ်လူဝ်ႇမၢင်ႇၼႆႉ လူဝ်ႇမၢင်ႇၼေႇပျီႇတေႃႇ လူဝ်ႇမၢင်ႇယၢင်ႇၵုင်ႇ လူဝ်ႇမၢင်ႇဝဵင်းလိူဝ်ႇ။ ပေႃးဢမ်ႇမၢင်ႇလႆႈသၢမ်ဝဵင်းၼႆတႄႉ တေႃႇႁႂ်ႈယိုတ်းလႆႈၵႂႃႇၸဵတ်းတိူင်း တေႃႇႁႂ်ႈယိုတ်းလႆႈၵႂႃႇၸဵတ်းမိူင်းၵေႃႈယဝ်ႉ ဢမ်ႇမီးဝၼ်းတေပေႉလႆႈၼေႃႈ။ ပေႃးဢမ်ႇလႆႈသၢမ်မိူင်းၼႆ ၸိူင်ႉၶဝ်ဝႃႈၼေႃႈ ပေႃးလႆႈသၢမ်မိူင်းၼႆတႄႉ လႆႈမိူင်းလႂ်ၵေႃႈလႆႈ။ ပေႃးလႆႈၼေႇပျီႇတေႃႇ ဢၼ်ၼႆႉ သိမ်းၵၢၼ်သိုၵ်းမၢၼ်ႈလႆႈတင်းသဵင်ႈဢႃႈ။ ပေႃးလႆႈဝဵင်းလိူဝ်ႇ သဵၼ်ႈတၢင်းၵၢၼ်ပၢႆးမၢၵ်ႈမီးၼေႃႈ ယဝ်ႉၵေႃႈယၢင်ႇၵုင်ႇ ပေႃးသိမ်းလႆႈသၢမ်ဢၼ်ၼႆႉၵွၼ်ႇ ၸင်ႇတေၸၢင်ႈပေႉ။ တႄႇမိူဝ်ႈလဵဝ်ၼႆႉ ႁဝ်းတႃႇတေပေႉ တႃႇတေသိမ်းလႆႈၼႂ်းသၢမ်မိူင်းၼႆႉ ၼွၼ်းပေႃးဢမ်ႇၽၼ်ၼႃႇဝႃႈ ႁဝ်းၶႃႈမႃးတူၺ်းၸၢဝ်းၶိူဝ်းၶဝ်မၢင်ႇၼႆႉ မုင်ႈမွင်းဢႃႈ။ ႁဵတ်းသင်လႃႇၼႆ PDF ၵေႃႈ ၵမ်းဝႃႈ PDF မၵူၺ်းဝႃႈ ၵမ်းဝႃႈ PDF ၸၵႅင်းဝႃႈ ၵမ်းဝႃႈ PDF ယႂ်ႇဝႃႈ ၼႆႁူႉ PDF ၵေႃႈ ၸႅၵ်ႇၵၼ်မူတ်းႁႃႉ။ ဢၼ်ၼၼ်ႉ ဢမ်ႇၸႂ်ႈသဵၼ်ႈတၢင်းတႃႇတေပေႉ။ မၼ်းပဵၼ်တီႈဝႃႈ ၵဝ်မႃးမီးသိုၵ်းဢဝ် ၵဝ်မီးလုၵ်ႈၼွင်ႉတပႄးဢဝ် ၵူၼ်းမိူင်းတေလႆႈသၢင်ႈၶွၼ်ႇၵဝ် ၵူၼ်းမိူင်းတေလႆႈထွမ်ႇၵဝ်ဢႃႈ။ မၼ်းပဵၼ်ၸိူင်ႉၼႆၵူၺ်းၼႃႇ။ ဢမ်ႇပေႃးၶႂ်ႈပိူၼ်ႈႁူဝ်ၼႃႈၸူၼ် 500 ၶွင်ၵူႈပွၵ်ႈၼႃႇ။ ၸူၼ် 500 ၵူႈပွၵ်ႈၼႆႉၼႆ ပေႃးမၼ်းလႆႈမႃးၵိၼ်ၵျေႃႇ ပေႃးမၼ်းတေသဵင်ႈၶိုၼ်းၵႂႃႇယွၼ်းထႅင်ႈ ယွၼ်းလႆႈၸူၼ်ဢဝ် ၶီႈမဝ် မိူၼ်ၼၼ်ၼႃႇ မိူၼ်ၼင်ႇၵူႈပွၵ်ႈၼႆႉ ၸူၼ်ၼႆႉၶႃႈၼေႃႈ ၶဝ်လႆႈၸိူင်ႉၼၼ်။ ပေႃးၶဝ်လႆႈမႃး ၶဝ်မႃးၵိၼ်ၵျေႃႇတဵမ်တီႈ ၵၢၼ်ငၢၼ်းႁဵတ်း ၼွၼ်းဝၼ်းပႂ်ႉထႃႈ ပေႃးဝႃႈ လူဝ်ႇမၢၵ်ႈမီးမႃးၵမ်းၼႆႉ ဢၼ်ၼႆႉ ဢၼ်ႁဝ်းၵိၼ် ဢၼ်ၵဝ်ႇၵဝ်ႇ တေသဵင်ႈဢဝ်ၼႆႉ ၶိုၼ်းၵႂႃႇပႂ်ႉမၢင်ႇထႅင်ႈ ၸွမ်းၽင်ႇတႃႈၽင်ႇတၢင်း ဢၼ်လၢႆးၸၢဝ်းၶိူဝ်းႁဵတ်းႁူဝ်မိူဝ်ႈလဵဝ်ၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈတင်းၸူၼ် 500 ၵူႈပွၵ်ႈ ဢမ်ႇမီးဝၼ်းတႃႇတေပေႉလႆႈၼႃႇ။ ၵူၼ်းလူင်ႁဝ်း ဢၼ်မီးဝႆႉမိူဝ်ႈလဵဝ်ၼႆႉ တၢႆၵႂႃႇမူတ်းလႄႈ ၶဝ်ၶိုၼ်းမႃးၵိူတ်ႇထႅင်ႈၸၢၼ်ႈ ၶိုၼ်းၵႂႃႇႁဵတ်းသိုၵ်းၶိုၼ်းၵေႃႈ ၶဝ်ပႆႇပေႉလႆႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်ၼႃႇ ၶႃႈတိုၼ်းႁတ်းလၢတ်ႈလႆႈ ႁူဝ်ပၢၵ်ႇတဵမ်ဢႃႈၼေႃႈ ပဵၼ်ႁူဝ်ႁဵင်ၵေႃႈဝႃႈလႆႈ။ ယွၼ်ႉပိူဝ်ႈၼႆ လၢႆးႁဵတ်းဢၼ်ၸၢဝ်းၶိူဝ်းၶႂ်ႈလႆႈၼႆႉ မၼ်းၶႂ်ႈလႆႈတႃႇၶိူဝ်းၵဝ် တႃႇဝၢၼ်ႈၵဝ် တႃႇဢိူင်ႇၵဝ် တႃႇဝဵင်းၵဝ် မွၵ်ႈၵႃႈၼၼ်ႉၵူၺ်းၼႃႇ။ ပျီႇတုၸိတ်ႉၵေႃႈ ဢဝ်ၽၢင်ႁၢင်ႈဝႃႈ ၵၢၼ်ဝၢၼ်ႈၵၢၼ်မိူင်း ပၼ်ၵူၼ်းမိူင်းၽုၵ်ႇယႃႈၶၢႆၽိၼ်ႇ တင်ႈႁူင်းငၢၼ်းႁပ်ႉသိုဝ်ႉ ယဝ်ႉၵေႃႈ ၵဵပ်းၵိၼ်ၶွၼ်ႇယႃႈလမ် ပၼ်ႁႅင်းၵူၼ်းၵႃႉယႃႈမႃႉ ပျီႇတုၸိတ်ႉၵူႈၸုမ်းၸုမ်းဢႃႉ မိူၼ်ၵၼ်မူတ်း။ ဢၼ်ၼၼ်ႉ ၵေႃႈၼႆ ဢၼ်ၶဝ်တေၼႄဝႃႈ ၶဝ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းၶဝ်ၼႆႉ သွင်မဵဝ်းသၢမ်မဵဝ်းၵူၺ်း။ ၼိုင်ႈ ႁဵတ်းပၼ်ၵျွင်းမုၼ်ၸဝ်ႈႁႄ၊ သွင် ႁဵတ်းပၼ်ႁူင်းႁဵၼ်းႁႄ၊ သၢမ် မီးသိုၵ်းၼႄၽၢင်ႁၢင်ႈႁႄ၊ မီးသၢမ်မဵဝ်းၼႆၵူၺ်း ဢၼ်ၶဝ်ႁဵတ်း။ ၵူၺ်းၵႃႈ ဢမ်ႇမၼ်ႈၸႂ်တႃႇလႆႈဝၢၼ်ႈလႆႈမိူင်းၼႃႇ။ မၼ်းၵူၺ်းၵႃႈ မၼ်းၶဝ်လႆႈပဵၼ်ၸဝ်ႈပဵၼ်ၶုၼ်ၵၼ် လႆႈၵႂႃႇလႆႈ ဝၼ်းၼိုင်ႈၼႆႉ ၶဝ်ၸဝ်ႈၼႆႉ မိူဝ်ႈၶဝ်တၢႆၵႂႃႇၵေႃႈ တႅမ်ႈၸရၢင်းၶဝ် သႂ်ႇၼႂ်းပပ်ႉၼင်မႃဝႆႉႁႄ ၼေႃႈ သႂ်ႇၼႂ်းၸေႈသႃဝႆႉႁႃႉဝႃႈၼေႃႈ။ တႅမ်ႈဝႆႉၼႃႇ ၸဝ်ႈၼႆႉၵေႃႈ ႁဵတ်းလီၼႃႇ ပူၵ်းပွင်မႃးတီႈၼႆႈၼႆႉ မိူဝ်ႈၶဝ်ယွမ်းၵူမ်ႈႁူဝ်ၵႂႃႇ ၶႄႉၵွင်ႈၵၢင်ႇမၼ်းမႃးၼၼ်ႉ ၶဝ်ဢမ်ႇလၢတ်ႈပႃးၶႃႈ ပေႃးၶဝ်တၢႆဢႃႉ ပိုၼ်းမၼ်း ယွၼ်ႉပိူဝ်ႈၺၢၼ်ႇပိင်ႇၺႃႇမၼ်းလႅၵ်ႈလႅမ် မေႃဢဝ်ငဝ်းလၢႆးၵၢၼ်မိူင်း ယူႇၸွမ်းၵႂႃႇငဝ်းလၢႆးၵၢၼ်မိူင်း ႁဵတ်းၼႆသေလႄႈ ယူႇလွတ်ႈမႃး ပူၵ်းပွင်ၵူၼ်းၼၼ်ႉၵူၼ်းမိူင်း ႁဵတ်းႁိူၼ်းပၼ်တီႈၼႆႈဝႃႈ ႁဵတ်းၵျွင်းပၼ်တီႈၼႆႈ ႁူင်းႁဵၼ်းပၼ်တီႈၼႆႈဝႃႈ ၼႄၽၢင်ႁၢင်ႈၼႆ တင်းဢီးလဵဝ် ပိူၼ်ႈႁဵတ်းဢဝ်လႃႈလႃႈ ပိူၼ်ႈတေဝႃႈၶဝ် လႅၼ်ၵိၼ်ၵူၼ်းမိူင်းၶဝ်လူး။ ၶဝ်ၵေႃႈၼႄၽၢင်ႁၢင်ႈမၼ်း မိူၼ်ၸိူင်ႉဝႃႈၶဝ်ၼၼ်ႉၼႃႇ ႁဵတ်းၼႆ ၼႄလႆႈသၢမ်မဵဝ်းၽၢင်ႁၢင်ႈမၼ်းၼေႃႈ။ ၸိူင်ႉၶဝ်ဝႃႈ ထီႉၼိုင်ႈၼႆႉ ႁဵတ်းပၼ်ၵျွင်းမုၼ်ၸဝ်ႈဢႃႉၼေႃႈ၊ ထီႉသွင်မႃးၵေႃႈ ႁဵတ်းပၼ်ႁူင်းႁဵၼ်းၼႃႇ၊ ထီႉသၢမ်မႃးၵေႃႈ ႁဵတ်းသိုၵ်းဢႃႉ ၼႄၽၢင်ႁၢင်ႈၵႂႃႇ ပီလႂ်ပီၼၼ်ႉၼႃႇ။ ဢၼ်ၼႆႉ ၵၢၼ်မိူင်းဢဝ်ဝႃႈၼႆ ၶဝ်ႁဵတ်း။ ၵူၺ်းၵႃႈ ဢၼ်ၼႃႈတႃတေတေႃႇလွင်းတီႈသိုၵ်းမၢၼ်ႈသေလႄႈ ႁဝ်းလူဝ်ႇႁဵတ်းၶူဝ်ပၼ်ၵူၼ်းမိူင်းႁဝ်းဢၼ်ၼႆႉၵေႃႈ ပႆႇမီးဢႃႇၼႃႇသင်ၵႃႈ တႃႇတေတေႃႇလွင်းတီႈသိုၵ်းမၢၼ်ႈလႆႈ။ သဵၼ်ႈတၢင်းၼႆႉ ႁဝ်းတေပူၵ်းပွင် ၵူၼ်းမိူင်းႁဝ်းတေလႆႈၵႂႃႇငၢႆႈမႃးလီဢၼ်ၼႆႉၵေႃႈ ပႆႇႁဵတ်းလႆႈသေၸုမ်းၼေႃႈ။ မၼ်းပႆႇပွင်ႇဝႃႈ ပႆႇမီးႁႅင်းဢႃႇၼႃႇတေႃႇလွင်းသိုၵ်းမၢၼ်ႈ။ ၵူၺ်းၵႃႈ သိုၵ်းမၢၼ်ႈလူဝ်ႇၸႅၵ်ႇထႅၵ်ႇၽႄသေလႄႈ ဢုပ်ႉပိူင်ႇႁဝ်းလႄႈ ဢၢႆႈၼႆႉမႂ်းၵေႃႈၵႂႃႇလႄႈ ဢၢႆႈၼႆႉမႂ်းၵေႃႈၵႂႃႇလႄႈ မၼ်းမိူၼ်ၸိူင်ႉဝႃႈ ၸၢဝ်းၶိူဝ်းၼႂ်းမိူင်းႁဝ်းၼႆႉ ၵႂႃႇလႆႈၽၢၼ်ႇမႃးတူဝ်ဢႃႉ။ မၢၼ်ႈၵေႃႈႁဵတ်းၵူၼ်းၽႄမၼ်းၼႃႇ ၼေႃႈ။ မၢၼ်ႈလႆႈၵႂႃႇသင်လၢႆလၢႆလႃႇၼႆႉ ၶႃလင်မၼ်းၼႃႇ သွင်ၽၢႆႇမၢၼ်ႈဢဝ်ၵႂႃႇ၊ ႁူမၼ်းမၢၼ်ႈဢဝ်ၵႂႃႇ၊ ၼင်မၼ်းမၢၼ်ႈဢဝ်ၵႂႃႇ၊ ၼိူဝ်ႉလီမၼ်းဢဝ်ၵႂႃႇၸွမ်းထႅင်ႈဢႃႉ။ ၸၢဝ်းၶိူဝ်းလႆႈၵိၼ်ၼိူဝ်ႉၸပ်းၽၢၵ်ႇတႃႇတႃၼႆႉၵေႃႈ ၸူမ်းၼႃႇယဝ်ႉ။ ယုၵ်ႉယူႇတႅင်ႈၵေႃႈ ပႃႇမႆႉႁဝ်း သူၶႂ်ႈတတ်းၵေႃႈတတ်း ဢဝ်မႃးသၢင်ႈၶွၼ်ႇတီႈႁဝ်း။ ပေႃးသူလႆႈမႃး ၼမ်ႉမျၢတ်ႈၼမ်ႉတွၼ်း မႅၼ်ႈၵေႃႈၶိုင်ႈ၊ ပေႃးသူလူဝ်ႇၵႂႃႇသၢင်ႈၶွၼ်ႇ တႃႇလတ်းတႃႇလတ်းတၢင်း သူတေဢမ်ႇလႆႈၵႂႃႇပၼ်ႁႅင်းၸုမ်းၼၼ်ႉ တေဢမ်ႇလႆႈၵႂႃႇပၼ်ႁႅင်းၸုမ်းၼႆႉ၊ သူတေဢမ်ႇလႆႈမီးၽႅၼ်ပၵၼ် တေႃႇတေလုၵ်ႉၽိုၼ်ႉသိုၵ်း၊ သူတေဢမ်ႇလႆႈတိူဝ်းလိူဝ်တႃႇၼႆႉ။ ပေႃးမၢၼ်ႈတမ်းဝႆႉပၼ် 200 200 ၼၼ်ႉၵေႃႈ ႁႂ်ႈမီးဢႃႈ၊ ပေႃးမၢၼ်ႈတမ်းဝႆႉပၼ် 300 ၵေႃႈ 300 ၼၼ်ႉ ႁႂ်ႈမီးဢႃႈ။ တေဢမ်ႇႁတ်းလိူဝ်ၼၼ်ႉ၊ ပေႃးလိူဝ်ၼၼ်ႉ မၢၼ်ႈတေမႃးယိုဝ်းၼႃႈ။ ယွၼ်ႉၼၼ်လႄႈ ဢမ်ႇတူမ်ႈမႄး ၵူၺ်းၵႃႈ လွၵ်ႇလႅၼ်ၵိၼ်ၶဝ်ႈ ၵူၼ်းဝၢၼ်ႈၵူၼ်းမိူင်းၵႂႃႇ ပီလႂ်ဝၼ်းၼၼ်ႉၼႆၵေႃႈ ႁဵတ်းၵၢၼ်ဝၢၼ်ႈမိူင်းယဝ်ႉ၊ ႁဵတ်းၵၢၼ်ဝၢၼ်ႈမိူင်းယဝ်ႉ။ ဢၼ်ၼၼ်ႉ မၼ်းဢမ်ႇၸႂ်ႈသဵၼ်ႈတၢင်းတႃႇတေပေႉၼႃႈ။ မၼ်းပဵၼ်ဝႃႈ ၵဝ်ၼႆႉ လႆႈယူႇလီၵိၼ်လီ ၵဝ်ပဵၼ်ၸဝ်ႈပဵၼ်ၶုၼ်ဢႃႈ၊ လုၵ်ႈၵဝ် မေးၵဝ် ၼႃႈႁိူၼ်းတႃယေးၵဝ် ၶိုၼ်ႈယႂ်ႇယဝ်ႉ၊ ၵဝ်ၵေႃႈတေႁဵတ်းၸဝ်ႈႁဵတ်းၶုၼ်ၵႂႃႇတီႈၼႆႈတႄႉတႄႉၼႃႈ။ ပေႃးထိုင်ပီထိုင်လိူၼ်မႃးၵေႃႈ ၵဝ်ႁဵတ်းပွႆး ၼႄၽၢင်ႁၢင်ႈသိုၵ်းဢႃႈ ၼၼ်ႉၵေႃႈၼႃႈ။ ပေႃးထိုင်လိူၼ်ၵိၼ်လိူၼ်လူႇၵေႃႈ ၵိၼ်ၼႆလူႇယဝ်ႉဢႃႈ၊ ယူႇၵႂႃႇထဝ်ႈပႂ်ႉဝၼ်းတၢႆၼႃႈ။ ဢၼ်ၼႆႉၵေႃႈ ၸုမ်းပျီႇတူႉၸိတ်ႉႁဝ်းၶဝ် ၵူႈၸုမ်းၸုမ်း ဢမ်ႇမီးသင်တႃႇတေႁဵတ်းပၼ် ဢႃႇၼႃႇတႃႇတေပူၵ်းပွင်ပၼ်ၵူၼ်းမိူင်းႁဝ်းၶႃႈလႆႈၼႃႈ။ ပေႃးတေဝႃႈ မီးၼမ်ႉၸႂ်ယဝ်ႉ ၸၢႆးၸွမ်မူၼ်းၽိတ်းယဝ်ႉ တင်းၵၢၼ်လီၸိူဝ်းၼႆႉ ပိူၼ်ႈၶိုၼ်ႈယႂ်ႇၼႃႇ မၢင်ၵေႃႉၵေႃႈတေဝႃႈၸိူင်ႉၼႆဢႃႈ။ မၼ်းပဵၼ် ပေႃးဢဝ်တၢင်းၵၢၼ်မိူင်းဝႃႈ မၼ်းပဵၼ်ၶဝ်ႁဵတ်းမႃးၼႆႉ လၢႆသိပ်းပီယဝ်ႉလႃႈ ၼေႃႈ။ မၼ်းပႆႇတူဝ်းပႆႇမႄးၼႃႈ။ ဢၼ်မီးတႄႉမီးဢႃႈ မီးၸၼ်ႉၸွမ် မီးႁူင်းႁဵၼ်းဢႃႈ မီးဢႃႈ ၶႃႈယူႇမႃး မၼ်းမီးဢႃႈ။ ဢၼ်ပဵၼ်တပ်ႉၸုမ်းၸဵတ်းၶဝ်ၼႆႉၶႃႈၼႃႈ ၸဝ်ႈလွႆမၢဝ်း ၸဝ်ႈၵႆႇၽႃႉၶဝ်ႁဵတ်းၼႃႈ။ ၵူၺ်းၵႃႈ ပေႃးမႃးတႅၵ်ႈဢၼ်ပိူၼ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢၼ်ဢုပ်ႉပိူင်ႇၸိုင်ႈမိူင်းႁင်းၶေႃတႄႉတႄႉၼႆႉ မၼ်းပႆႇမီးၽိတ်းမၼ်းၼႃႈ ၼႃႈ။ တႃႇတေလႆႈၸိုင်ႈမိူင်းႁဝ်းၶႃႈမႃးလႄႈ ဢႃႇၼႃႇပူၵ်းပွင်ၸိူဝ်ႉၶိူဝ်းႁဝ်းၼၼ်ႉ မၼ်းပႆႇမီးၼႃႈ။ ဢၼ်ႁဝ်းႁၼ်ၼမ်ၼမ်ၼႆႉ ပီမၼ်းၼမ်မႃးၵေႃႈ ၵူၼ်းတိတ်းယႃႈမႃႉယႃႈလမ်ႁဝ်းၼမ်မႃးၵႃႈၼႃႈ။ ဢၼ်ႁဝ်းႁၼ်ၼမ်မႃးၼႆႉ လုၵ်ႈဢွၼ်ႇႁဝ်းယူႇႁူင်းႁဵၼ်း ပရႁိတႁူင်းႁဵၼ်း ၵူၼ်းၽၢၼ်ဢၼ်ၼႆႉၵေႃႈ ယူႇၵႂႃႇ ၵႂႃႇယူႇၸွမ်းၵၢၼ်ၸွမ်းၵျွင်း ပေႃးတေမူတ်းသဵင်ႈၼႆၵေႃႈ တႃႇတေယူႇၵႂႃႇလွတ်ႈၵႂႃႇ ႁင်းၽႂ်မၼ်းၼႃႈ။ တႄႇဝႃႈ ၵၢၼ်ၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈၼႆႉတႄႉ ပေႃးမိူၼ်ၸိူင်ႉဢၼ်ပဵၼ်ယူႇမိူဝ်ႈလဵဝ်လႄႈ ပူၼ်ႉမႃးၼၼ်ႉ ဢမ်ႇမီးတၢင်းမုင်ႈမွင်းၶႃႈ တွၼ်ႈတႃႇတႆး။ ပေႃးႁႅင်းပိူၼ်ႈၼမ်မႃးၼႆ တူၺ်းၶႃႈလႄႈ မီးၸုမ်းလႂ် ၼႂ်းတႆးႁဝ်း ၵူႈၸုမ်းၸုမ်းၵွၼ်ႇၼေႃႈ ႁဝ်းၼေႃႈ ဢၼ်မီးတီႈၶုတ်းထၢၼ်ႇႁႄႈထၢၼ်ႇႁိၼ်ၼႆႉ လိူဝ်သေပႂ်ႉၵိၼ်ၼႆႉ ၵဵပ်းၶွၼ်ႇၼႆႉၼႃႈ ပိူၼ်ႈဢဝ်လူတ်ႉမႅၵ်ႉၶူဝ်း လူတ်ႉထူဝ်း လူတ်ႉထႆ မၢင် 24 ၸူဝ်ႈမူင်း မႃးၸၢင်ႈတႆးႁဝ်းၵႂႃႇႁဵတ်းၵူၼ်းႁေႃႁႄ လႆႈၵိၼ်ၸွမ်းၼႆႉ ဢီးဢေႃးတႄႉလႄႈ လႆႈၵိၼ်ၶွၼ်ႇ ဢီးဢေႃးတႄႉလႄႈ ဢၼ်ၵူၼ်းမိူင်းၼႆႉ ဢမ်ႇၺႃးသင်ၶႃႈ။ ၶဝ်လႆႈ ၶဝ်ယိပ်းၵွင်ႈၵၢင်ႇ ၶဝ်လႆႈၵိၼ်ၸွမ်းၽွင်ႈ ၶဝ်ယိပ်းၵွင်ႈၵၢင်ႇ ပႆႁဵတ်းယၢမ်းၵၼ်လႄႈ ပႆယၢမ်းမိူၼ်ပိူၼ်ႈၵၼ်လႄႈ ဝႃႈသိုဝ်ႈသိုဝ်ႈၵေႃႈ တႄႇဝႃႈၸိူင်ႉၼၼ်ၼႃႇ လုၵ်ႉၽိုၼ်ႉသိုၵ်းမၢၼ်ႈမႃး တေၵႂႃႇႁႂ်ႈၽိုၼ်ႉလႆႈၶႃႈ။ မၢၼ်ႈၼႆႉ ၺွပ်းႁူဝ်လႆႈမူတ်းယဝ်ႉၼႃႇ။ ၵူၼ်းလူင်ၼႂ်းမိူင်းတႆး ၵူႈၸုမ်းၸုမ်းဢႃႈ ဢၼ်ပဵၼ်ၵူၼ်းလူင်ၼႂ်းမိူင်းတႆးၼႆႉၶႃႈၼႃႇ ဢမ်ႇၸႂ်ႈတႆးၵူၺ်း။ ၵူၼ်းလူင်ၼႂ်းမိူင်းတႆးၼႆႉ ၵူၼ်းလူင် TNLA ပေႃးမၢၼ်ႈႁွင်ႉၵေႃႈလႆႈၵႂႃႇ ဢမ်ႇၵႂႃႇဢမ်ႇလႆႈ ၼႃႇ။ ၵူၼ်းလူင်ဝႃႉ ပေႃးမၼ်းႁွင်ႉၵေႃႈလႆႈၵႂႃႇ၊ ၵူၼ်းလူင်တႆး ပေႃးမၼ်းႁွင်ႉၵေႃႈလႆႈၵႂႃႇ၊ ၵူၼ်းလူင်ၵူဝ်းၵၢင်ႉ